ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပုၵ်းၵၼ်လႃႈ ၵုမ်ႇထႃႈမိုဝ်ႉဝၼ်း ဢမ်ႇတၼ်းပိူၼ်ႈယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၶူၼ်ႈ ၶိတ်းၵူၼ်ႈၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ ၸွႆႈပုၵ်းမႃးၶႃႈဢေႃႈ။ ၽွင်းယၢၼ်ႁိူၼ်းယူႇမိူင်းၵႆ ယႃႇလိုမ်းသႂ်ႇၸႂ်ၸဝ်ႈၵဝ်ႇ ပဵၼ်ၽၢႆႇလုၵ်ႉလႆမႃး။ သတိယူႇ သတိၵိၼ် ယႃႇလူင်တူဝ်လိုမ်းၶိင်း သႂ်ႇႁႅင်းႁႃငိုၼ်းလႄႈပိင်ႇၺႃႇ ၶိုၼ်းဝၢႆႇမႃးပူၵ်းပွင်ဝၢၼ်ႈႁဝ်းတႃႉ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈပၼ်ႁႅင်း ႁူင်းပွႆႇသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ဝႃႈၸိူင်ႉၼင်ႇၼႆၶႃႈ။ ၶႃႈ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 18 လိူၼ်ထူၼ်ႈ 7 ပီ 2023 ၶႃႈဢေႃႈ။ ၼႂ်းတွၼ်ႈလၢႆးၵၢၼ် တၢင်းႁူႉၼမ် တၢင်းႁၼ်ၵႂၢင်ႈႁဝ်းၶႃႈ မိူဝ်ႈၼႆႉ ၶႃႈလႆႈႁၢင်ႈႁႅၼ်းမႃး ၶေႃႈမုၼ်းၼႆႉ တေမီးယူႇသွင်တွၼ်ႈၼႆၶႃႈၼႃႈ ပီႈၼွင်ႉၶႃႈ။ ဢၼ်ၼႆႉၵေႃႈ တေလႆႈဝႃႈ လမ်ႇလွင်ႈတႄႉတႄႉၶႃႈၼေႃႈ တွၼ်ႈတႃႇပီႈၼွင်ႉ ႁႅင်းၵၢၼ်ယၢၼ်မိူင်းႁဝ်းၼႆၶႃႈၼႃႈ။ တေပဵၼ်ၼႂ်းတွၼ်ႈၶွင်ဝတ်းဝႆႉၶႃႈ ၼႂ်းတွၼ်ႈၶွင်ဝတ်းဝႆႉ ၸိူင်ႉၼႆၶႃႈဢေႃႈ။ ႁႅဝ်းလႄႈ ထႅင်ႈတွၼ်ႈထီႉသွင်ၼႆႉၵေႃႈ ၶႃႈလႆႈႁၢင်ႈႁႅၼ်းမႃးပႃး 15 ပၢႆးဝူၼ်ႉ ၶွင်ၽူႈမၢၵ်ႈမီး ၸၼ်ႉလူၵ်ႈလုမ်ႈၾႃႉၼႆၶႃႈၼႃႈ။ ဢၼ်ၼႆႉၵေႃႈ လီသူၼ်ၸႂ်တႄႉတႄႉၶႃႈ။ ပီႈၼွင်ႉၶႃႈ ၵေႃႉလႂ်တီႈလႆႈထွမ်ႇလၢႆးၵၢၼ်ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ တေလႆႈဝႃႈ ပဵၼ်ၽူႈၵၢမ်ႇလီတႄႉတႄႉၶႃႈၼႃႈ။ ၵွပ်ႈပိူဝ်ႈသင်ၼႆ မၼ်းပဵၼ်တွၼ်ႈတႃႇတူဝ်ၸဝ်ႈၵဝ်ႇႁဝ်း ၵမ်းလဵဝ်ယဝ်ႉၼႆၶႃႈဢေႃႈၼႃႈ။ သွင်ႁူဝ်ၶေႃႈၶႃႈ ဢၼ်လႆႈႁၢင်ႈႁႅၼ်းမႃး ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ ယွၼ်းသဵင်ဢိတ်းၼိုင်ႈ ပီႈၼွင်ႉဝၢၼ်ႈလႂ်မိူင်းလႂ် မႃးထိုင်ယဝ်ႉၽွင်ႈၶႃႈ။ ပေႃးယဝ်ႉၵေႃႈ ၽႂ်လႂ်တီႈႁွတ်ႈထိုင်မႃးယဝ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈဝတ်းဝႆႉၼႆႉ ပီႈၼွင်ႉႁဝ်းၶႃႈၼႆႉၵေႃႈ တွင်ႈထၢမ်မႃးလၢႆပွၵ်ႈလၢႆၵမ်းယဝ်ႉၶႃႈ။ ပေႃးယဝ်ႉၵေႃႈ သႂ်ႇမွၵ်ႇၶေႃမႃးလၢတ်ႈၼႄဢိတ်း လူးလွင်ႈတၢင်းမၼ်း တီႈဢၼ်ပိူၼ်ႈဢွၵ်ႇမႃးပိုၼ်ၽၢဝ်ႇဝႃႈ ႁဵတ်းဝတ်းဝႆႉဝႃႈသင်ဝႃႈ ၸိူင်ႉၼႆၼႆႉ ပိူၼ်ႈႁဵတ်းပၼ်ဝတ်းၵူၼ်းၸိူင်ႉႁိုဝ်ၽွင်ႈၶႃႈၼၼ်ႉ ပိူၼ်ႈႁဵတ်းၸိူင်ႉႁိုဝ်ၸိူင်ႉႁႃၽွင်ႈၼႆ ဢၼ်ၼႆႉၵေႃႈ ဢွၼ်တၢင်းသုတ်းၶႃႈၵေႃႈ ယွၼ်းၼွမ်းဢိတ်းၼိုင်ႈၶႃႈၼႃႈ။ ၶႃႈမႃးလၢတ်ႈၼႆႉ မၼ်းထိူင်းၵႂႃႇဢိတ်းၼိုင်ႈဢႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 ယဝ်ႉ။ ၵွပ်ႈပိူဝ်ႈဝႃႈ ၾၢႆႇၼိုင်ႈ ၶႃႈသႂ်ႇမွၵ်ႇၶေႃၵေႃႈ ၶတ်းၸႂ်ၵဵပ်းၶေႃႈမုၼ်းယူႇတိၵ်းတိၵ်းၼၼ်ႉၶႃႈၼႃႈၼေႃႈ။ ၵွပ်ႈပိူဝ်ႈဝႃႈ လွင်ႈဝတ်းဝႆႉၼႆႉ မၼ်းပဵၼ်လွင်ႈယႂ်ႇ မၼ်းပဵၼ်လွင်ႈသႅၼ်ႇသတိပ်ႉႁႅင်းၼႃႇ ႁဵတ်းၸိူင်ႉၼႆၶႃႈ။ ၵူၺ်းၵႃႈဝႃႈ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ ၶႃႈလႆႈႁၼ်တီႈႁွင်ႈၵၢၼ်ၾၢႆႇသုၼ်ၶေႃႈမုၼ်းႁႅင်းၵၢၼ်ၶႃႈၼေႃႈ ၾၢႆႇႁႅင်းၵၢၼ်ၶဝ်ၼႆႉ ပိူၼ်ႈၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇယဝ်ႉ ပဵၼ်တၢင်းၵၢၼ်ယဝ်ႉ။ ႁႅဝ်းလႄႈ ဝတ်းဝႆႉတီႈဢၼ်လူင်ပွင်ၸိုင်ႈထႆးၶဝ် ပိူၼ်ႈႁႂ်ႈလိၵ်ႈၵႂႃႇလူင်းသဵၼ်ႈသၢႆမၢႆ ၼႂ်းပွၵ်ႈၵမ်းၼႆႉၼႆႉ ပဵၼ်သႅၼ်းလၢႆလၢႆလၢႆၼႆၼၼ်ႉ ႁဝ်းၶႃႈတေဢွၼ်ၵၼ်မႃးလဵပ်ႈႁဵၼ်းၵႂႃႇ ၸႅင်ႈၸႅင်ႈလႅင်းလႅင်းၼႆၶႃႈဢေႃႈ ၼႂ်းဝၼ်းမိူဝ်ႈၼႆႉၼႆႉၶႃႈၼႃႈ။ ပီႈၼွင်ႉမိူင်းလႆ ႁွတ်ႈထိုင်မႃးယဝ်ႉၽွင်ႈၶႃႈ။ ပီႈၼွင်ႉၵေးသီးမႃးယဝ်ႉ။ ပီႈၼွင်ႉမိူင်းၵွၵ်ႇ မိူင်းၵွၵ်ႇမႃးႁႃႉၼႆႉ မိူင်းၵွၵ်ႇၼႆႉ ပႆႇႁၼ် မိူင်းပွၵ်ႉ မိူင်းပွၵ်ႉမႃးယဝ်ႉၶႃႈၼေႃႈ။ ဢူဝ်ႈ ပီႈၼွင်ႉမိူင်းလၢဝ်း ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ တၢင်းမိူင်းလၢဝ်းၵေႃႈ တွင်ႈတၵ်ႉမႃးယဝ်ႉၶႃႈ။ ပီႈၼွင်ႉမိူင်းလႆ ႁွတ်ႈထိုင်မႃးယဝ်ႉၵေႃႈ တွင်ႈတၵ်ႉမႃးလႆႈၶႃႈၼႃႈ။ ပေႃးၼၼ်ၼႆၸိုင် ဢွၼ်တၢင်းပိူၼ်ႈသုတ်းသုတ်းၼႆႉတႄႉၵေႃႈ ႁဝ်းၶႃႈတေမႃးႁပ်ႉထွမ်ႇၵမ်းလဵဝ်ယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၶႃႈၼေႃႈ ၶေႃႈပိုၼ်ၽၢဝ်ႇ ၸုမ်းၽွင်းလူင်ၾၢႆႇႁႅင်းၵၢၼ် ၵေႃႈတေလႆႈဝႃႈ ၽွင်းလူင်ၾၢႆႇႁႅင်းၵၢၼ် တီႈၼႂ်းမိူင်းထႆးၶႃႈ ဝၼ်းထီႉ 5 ၵရၵတႃးၶူမ်းၼႆႉၵေႃႈ ဝၼ်းထီႉ 5 လိူၼ်ထူၼ်ႈ 7 ပီ 2023 ၼႆႉၼႆႉၶႃႈ လွင်ႈႁဵတ်းဝတ်းဝႆႉမႂ်ႇ တွၼ်ႈတႃႇပီႈၼွင်ႉႁႅင်းၵၢၼ်ယၢၼ်မိူင်း သီႇၸိုင်ႈမိူင်းၶႃႈ။ ၼႂ်းသီႇၸိုင်ႈမိူင်းၼၼ်ႉၵေႃႈ တေမီးၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ မိူင်းလၢဝ်း ၵမ်ႇပူးၶျႃး ပေႃးယဝ်ႉၵေႃႈ မိူင်းဝႅတ်ႉၼၢမ်း ၸိူင်ႉၼႆၶႃႈဢေႃႈ။ သီႇၸိုင်ႈမိူင်း မိူဝ်ႈတၢင်းၼႆႉ ႁဝ်းၶႃႈတေၵႆႉလႆႈငိၼ်းဝႃႈ သၢမ်ၸိုင်ႈမိူင်း ႁဵတ်းၸိူင်ႉၼႆ ဢမ်ႇၸႂ်ႈ လၢဝ်း မၢၼ်ႈ ၵမ်ႇပူးၶျႃး ႁဵတ်းၼႆ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၽိူမ်ႉမႃးပဵၼ်ထႅင်ႈဝႅတ်ႉၼၢမ်းၼႆၶႃႈၼေႃႈ။ မၼ်းပွင်ႇဝႃႈ ၵူၼ်းမိူင်းဝႅတ်ႉၼၢမ်းၵေႃႈ မႃးၼမ်မိူၼ်ၼႆၼႃႇ။ ႁႂ်ႈၼၢႆးၸၢင်ႈၵႂႃႇတၢင်ႇယိုၼ်ႈလၢႆးၸိုဝ်ႈဝႆႉ တီႈလုမ်းၸတ်းႁႃၵၢၼ်ငၢၼ်း ၸႄႈတွၼ်ႈလႂ်ၸႄႈတွၼ်ႈၼၼ်ႉ ယႃႇပေႁႂ်ႈတူၵ်းလိုၼ်းၼႆၶႃႈၼႃႇ။ ဝၼ်းထီႉ 31 လိူၼ်ထူၼ်ႈ 7 ပီ 2023 ၶႃႈ ၵေႃႈလိူဝ်ၼႆႉသေၼၼ်ႉၶႃႈၼႃႇ။ မိူဝ်ႈလဵဝ် မိူဝ်ႈၼႆႉပဵၼ်ဝၼ်းထီႉ 18 ၵမ်းၼၼ်ႉလႄႈ တိုၵ်ႉမီးၶၢဝ်းယၢမ်းယူႇၶႃႈ ပီႈၼွင်ႉႁဝ်းၶႃႈ။ ၵမ်းၼႆႉသမ်ႉ ဢၼ်တီႈလူင်ပွင်ၸိုင်ႈထႆးၶဝ် ပိုတ်ႇႁပ်ႉႁဵတ်းပၼ်မႂ်ႇၼႆႉ မၼ်းပဵၼ်သႅၼ်းဢၼ်လႂ်လၢႆလၢႆၼႆၼႆႉၼေႃႈ။ ထီႉၼိုင်ႈၼႆႉၶႃႈၼႃႇ ၸုပ်ႈထီႉၼိုင်ႈၼႆႉ ပဵၼ်ႁႅင်းၵၢၼ်ၸိူဝ်းဢၼ်ယၢမ်ႈမီးၽၢတ်ႉသပွတ်ႉလႄႈဝီႇသႃႇသေ သမ်ႉလႆႈပွႆႇဢႃႇယုမၼ်းမူတ်းၵႂႃႇပႅတ်ႈ ဢမ်ႇၼၼ်ၵေႃႈ ပဵၼ်ႁႅင်းၵၢၼ်ၶၢႆႉၼၢႆးၸၢင်ႈလႄႈ ဢမ်ႇႁႃၼၢႆးၸၢင်ႈမႂ်ႇတၼ်းၶိုတ်း ၸွမ်းၼင်ႇၶၢဝ်းယၢမ်းတီႈပိူၼ်ႈမၵ်းမၼ်ႈသေ လႆႈပွႆႇဢႃႇယုဝတ်းဝႆႉတူဝ်ၸဝ်ႈၵဝ်ႇမူတ်းၵႂႃႇပႅတ်ႈၼႃႇ။ ပဵၼ်ႁႅင်းၵၢၼ် ဢမ်ႇလႆႈတေႃႇဢႃႇယု ဝတ်းဝႂ်ၸဝ်ႈၵဝ်ႇမႃးႁႂ်ႈယဝ်ႉ ၸွမ်းၼင်ႇဢၼ် မတိလူင်ပွင်ၸိုင်ႈထႆး လႆႈဢွၵ်ႇၶေႃႈပိုၼ်ၽၢဝ်ႇဝႆႉၼၼ်ႉၼႆၶႃႈဢေႃႈ။ ဢူဝ်းႁူဝ်း ဢၼ်ၼႆႉၵေႃႈ တေလႆႈဝႃႈပဵၼ်တိုဝ်ႉတၢင်းလီတႄႉတႄႉၶႃႈၼႃႇ တွၼ်ႈတႃႇပီႈၼွင်ႉ ႁႅင်းၵၢၼ်ယၢၼ်မိူင်းႁဝ်းၶႃႈ။ ၵွပ်ႈပိူဝ်ႈသင်ၼႆ မၢင်ပွၵ်ႈၼႆႉ မၼ်းတေမီးၶႃႈၼႃႇၼေႃႈ ဢၼ်ဢိင်လိူဝ်ၵႃႈၸႂ်ႉၸၢႆႇဝႃႈ လၢႆသမ်ႇလၢႆပိူင် ႁဵဝ်ၵေႃႈတေႃႇဢမ်ႇယဝ်ႉဝႃႈ ဝတ်းဝႂ်လႆႈမူတ်းၵႂႃႇပႅတ်ႈဝႃႈ ၸိူင်ႉၼႆ။ ဢၼ်ၼႆႉၵေႃႈ လူင်ပွင်ၸိုင်ႈၶဝ် ပိုတ်ႇတိုဝ်ႉတၢင်းပၼ် ႁႂ်ႈၵႂႃႇတၢင်ႇသဵၼ်ႈသၢႆမၢႆ ႁႂ်ႈႁဝ်းၸၢင်ႈမီးဝတ်းဝႂ် ႁဵဝ်ၵေႃႈယူႇၵႂႃႇၼႂ်းဝၢၼ်ႈမိူင်းထႆး ႁႂ်ႈမၼ်းပေႃးထုၵ်ႇမႅၼ်ႈၸွမ်းၼင်ႇမၢႆမီႈၼၼ်ႉ ႁဵတ်းၼႆၶႃႈၼႃႇ။ ဢၼ်ၼႆႉပဵၼ်ၸုပ်ႈထီႉၼိုင်ႈၶႃႈ။ ၵမ်းၼႆႉမႃးတူၺ်းထႅင်ႈၸုပ်ႈထီႉသွင်ၶႃႈၼေႃႈ။ ၸုပ်ႈထီႉသွင်ၶႃႈ ပဵၼ်ႁႅင်းၵၢၼ်ၸိူဝ်းဢၼ်ယၢမ်ႈမီးၽၢတ်ႉသပွတ်ႉလႄႈဝီႇသႃႇသေ ယူႇမႃးတီႈၼႂ်းမိူင်းထႆး တေႃႇပေႃးဢႃႇယုၽၢတ်ႉသပွတ်ႉလႄႈ ဝီႇသႃႇၸဝ်ႈၵဝ်ႇၼၼ်ႉ မူတ်းၵႂႃႇပႅတ်ႈယဝ်ႉ ဢမ်ႇလႆႈဢွၵ်ႇၼွၵ်ႈမိူင်းထႆး ယူႇပူၼ်ႉၶၢဝ်းယၢမ်းတီႈမၵ်းမၼ်ႈ ဢူဝ်ႇဝႃႇသတေး ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸုပ်ႈထီႉသွင် ဢၼ်ၼႆႉၵေႃႈ တေလႆႈဝႃႈပဵၼ်တိုဝ်ႉတၢင်းလီထႅင်ႈ တွၼ်ႈတႃႇၵူၼ်းၸိူဝ်းဢၼ်ၽၢတ်ႉသပွတ်ႉမူတ်းၵႂႃႇသေ ပဵၼ်ဢူဝ်ႇဝႃႇသတေး ၼႆၶႃႈၼႃႇ။ မိူဝ်ႈဢွၼ်တၢင်းၼႆႉ ႁဝ်းၶႃႈတေလႆႈငိၼ်းဝႃႈ ပေႃးဝႃႈ ၽၢတ်ႉသပွတ်ႉမူတ်းၵႂႃႇ ပဵၼ်ဢူဝ်ႇဝႃႇသတေးၼႆႉ တေထုၵ်ႇၺႃးမၢပ်ႇမႆ ၸိူင်ႉၼၼ်ၸိူင်ႉၼႆ ႁဵတ်းၼႆၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းဢၼ်ၼႆႉၼႆႉ မၼ်းၵေႃႈပွင်ႇဝႃႈ တၢင်းၾၢႆႇမိူင်းထႆးၶဝ်ၶႃႈၼေႃႈ ပိူၼ်ႈၵေႃႈယွၼ်ႇယၢၼ်းပၼ်တႄႉတႄႉဢေႃႈၶႃႈၼႃႇ ၸွင်ႇဝႃႈၼၼ်ၼႃႇ။ ဢၼ်ၼႆႉတႄႉၵေႃႈ ဢမ်ႇၸႂ်ႈဝႃႈယွင်ႈဢၢမ်းၵဝ်ၶႃႈၼေႃႈ ၵူၺ်းၵႃႈႁဝ်းႁၼ်ထိုင်ဝႃႈ ပိူၼ်ႈၵေႃႈယွၼ်ႇယၢၼ်းပၼ်ႁႅင်းၵၢၼ်ယဝ်ႉ ႁဵတ်းၼႆ ၵွပ်ႈပိူဝ်ႈၼၼ်လႄႈ ႁႂ်ႈႁဝ်းၶႃႈႁူႉၶိုတ်းတၼ်း ႁဵဝ်ၵေႃႈ ဢွၼ်ၵၼ်ၵႂႃႇႁဵတ်း တေလႆႈဝႃႈပဵၼ်တိုဝ်ႉတၢင်းလီၼၼ်ႉၶႃႈၼႃႇၼေႃႈ။ ပေႃးမိူဝ်ႈလဵဝ်ၼႆႉတႄႉၵေႃႈ ပိူၼ်ႈႁႂ်ႈလူင်းသဵၼ်ႈသၢႆမၢႆၵူၺ်းၶႃႈၼႃႇ ပိူၼ်ႈတေႁႂ်ႈႁႅင်းႁႅင်းၼႆ မၼ်းတေၵႂႃႇပဵၼ်ၶၵ်ႉပဵၼ်တွၼ်ႈ ပဵၼ်ၶၵ်ႉပဵၼ်တွၼ်ႈ ႁဵတ်းၸိူင်ႉၼႆၶႃႈဢေႃႈ ၵူႈၵေႃႉ။ ဢၼ်ၼႆႉပဵၼ်ၸုပ်ႈထီႉသွင် တင်းမူတ်းၼႆႉ မၼ်းတေမီးယူႇသီႇၸုပ်ႈၶႃႈ။ ၵမ်းၼႆႉမႃးထႅင်ႈ ထီႉသၢမ် ထီႉသၢမ်ၼႆႉသမ်ႉၼႆႉ ပဵၼ်ႁႅင်းၵၢၼ်ၶႃႈၼေႃႈ ပဵၼ်ႁႅင်းၵၢၼ်ၶဝ်ႈမိူင်းထႆးမႃး ၽိတ်းပၵ်းပိူင်မၢႆမီႈ ပဵၼ်ႁႅင်းၵၢၼ်ဢမ်ႇမီးဝတ်းဝႂ်သင်သေ လၵ်ႉလွမ်ၶဝ်ႈႁဵတ်းၵၢၼ်ဝႆႉ ၸွမ်းၼၢႆးၸၢင်ႈယူႇယၢမ်းလဵဝ်။ ဢူဝ်ႇၶေႇ ဢၼ်ၼႆႉၶေႃႈထီႉသၢမ်ၼႆႉၵေႃႈ မၼ်းၵေႃႈပွင်ႇဝႃႈ ၵူၼ်းတီႈဢၼ်ၶဝ်ႈမိူင်းထႆးမႂ်ႇမႂ်ႇ ပေႃးဝႃႈမႃးၵေႃႈပဵၼ်ၵူၼ်းမႂ်ႇ ၵူၼ်းတီႈဢၼ်ဢမ်ႇပႆႇယၢမ်ႈမီးဝတ်းဝႂ်သင် ၵူၼ်းလၵ်ႉလွမ်ၶဝ်ႈမႃးၸွမ်းလႅၼ်လိၼ်ဝႃႈ ၸွမ်းသင်သင်ဝႃႈ ႁဵတ်းၸိူင်ႉၼႆ ပေႃးဝႃႈမႃးၵေႃႈပဵၼ်ၵူၼ်းမႂ်ႇ ၵူၼ်းတီႈဢမ်ႇပႆႇယၢမ်ႈမီးဝတ်းမီးဝႂ်ဢီႈသင်ၼၼ်ႉၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇလူင်ပွင်ၸိုင်ႈထႆးၶဝ်ၼႆႉ ပိူၼ်ႈပိုတ်ႇတိုဝ်ႉတၢင်းႁႂ်ႈၵႂႃႇတၢင်ႇယိုၼ်ႈသဵၼ်ႈၸိုဝ်ႈၼႆၶႃႈၼေႃႈ။ ပေႃးလၢတ်ႈသိုဝ်ႈသိုဝ်ႈၵေႃႈ ၵူၼ်းမႂ်ႇ ၵူၼ်းတီႈပႆႇမီးဝတ်းဝႂ်ႁၢင်ႈ မၼ်းပွင်ႇဝႃႈပႃးၵူၼ်းမႂ်ႇၼႆၶႃႈၼေႃႈ။ ဢၼ်ၼႆႉပဵၼ်ၶေႃႈထီႉသီႇၶႃႈ။ ၵေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇၼမ်ၼမ်ၶႃႈၼႃႇ။ ဢၼ်ၼႆႉမၼ်းပဵၼ်လွင်ႈယႂ်ႇတႄႉတႄႉဢေႃႈ တွၼ်ႈတႃႇပီႈၼွင်ႉႁႅင်းၵၢၼ်ႁဝ်း ႁဵတ်းၸိူင်ႉၼႆ ႁႂ်ႈလႆႈႁူႉၵၼ်ၼေႃႈ ႁႂ်ႈလႆႈႁူႉၵၼ်ႁဵဝ်ၵေႃႈ မၼ်းပဵၼ်တိုဝ်ႉတၢင်းလီၼၼ်ႉၶႃႈၼႃႇ။ ၵွပ်ႈပိူဝ်ႈသင်လႄႈဝႃႈၸိူင်ႉၼၼ်ၼႆ ပေႃးမိူၼ်ၸိူင်ႉဝႃႈ ႁဝ်းလႆႈၵႂႃႇတၢင်ႇယိုၼ်ႈႁဵတ်းၸိူင်ႉၼႆယဝ်ႉၼႃႇ ႁဝ်းယူႇမိူင်းထႆးၼႆႉၵေႃႈ ႁဝ်းဢမ်ႇလႆႈၵူဝ်ဢဝ်ၶႃႈၼေႃႈ ဢမ်ႇလႆႈၵူဝ်ပိူၼ်ႈတဵမ်တီႈယွပ်းယဝ်ႉၼႆၶႃႈဝႃႈ။ ဢၼ်ပေႃးဝႃႈႁဝ်းၶႃႈမႃးထွမ်ႇ တၢင်းၾၢႆႇၼႂ်းၽူႈမီးပုၼ်ႈၽွၼ်းၶဝ် ပိူၼ်ႈလၢတ်ႈတႄႉ မၼ်းၵေႃႈပွင်ႇဝႃႈ ႁဝ်းလႆႈတၢင်ႇသဵၼ်ႈၸိုဝ်ႈဝႃႈသင်ဝႃႈယဝ်ႉ ႁဵတ်းၸိူင်ႉၼၼ်ၼၼ်ႉၶႃႈၼႃႇၼေႃႈ။ ၵမ်းၼႆႉမႃးထႅင်ႈတွၼ်ႈထီႉသီႇ မၼ်းတေမီးယူႇသီႇတွၼ်ႈ။ တွၼ်ႈထီႉသီႇၼႆႉ ႁႅင်းၵၢၼ် ဢမ်ႇၸႂ်ႈႁႅင်းၵၢၼ် တွၼ်ႈထီႉသီႇၼႆႉပဵၼ်ၽူႈတိတ်းတၢမ်း ၽူႈတိတ်းတၢမ်းၼႆႉၵေႃႈပဵၼ်လုၵ်ႈဢွၼ်ႇၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ဢႃႇယုဢမ်ႇပူၼ်ႉ 18 ပီၶႃႈ မီးသုၼ်ႇယူႇလႆႈၼႂ်းတီႈၼႂ်းမိူင်းထႆး ၸွမ်းပေႃႈမႄႈလႆႈ ၵူၺ်းၵႃႈဝႃႈတေလႆႈႁဵတ်းၸွမ်းၼင်ႇၸုမ်းၽွင်းလူင်ႁႅင်းၵၢၼ်ၶဝ်မၵ်းမၼ်ႈၼႆၶႃႈဢေႃႈ ၼႃႇ။ ႁႅင်းၵၢၼ်တင်းသီႇၸုမ်းၼႆႉၼႆႉ မိူဝ်ႈလဵဝ်ပိူၼ်ႈပိုတ်ႇပၼ်တိုဝ်ႉတၢင်း ၶိုၼ်ႈထပဵၼ်း ၶိုၼ်ႈသဵၼ်ႈသၢႆမၢႆ ႁႂ်ႈလႆႈႁိပ်ႈၼႅတ်ႈၵႂႃႇတၢင်ႇယိုၼ်ႈလၢႆးၸိုဝ်ႈဝႆႉၵမ်းလဵဝ်ၼႆၶႃႈၼေႃႈ ပီႈၼွင်ႉႁဝ်းၶႃႈၼႃႇ။ တေႃႇထိုင် 31 လိူၼ်ၼႆႉၵူၺ်း ၵွပ်ႈပိူဝ်ႈၼၼ်လႄႈ သိုပ်ႇမွၵ်ႇလၢတ်ႈတေႃႇတေႃႇၵၼ်ၵႂႃႇၼမ်ၼမ်ၶႃႈ ၵူႈၵေႃႉမၼ်းလမ်ႇလွင်ႈၶႃႈၼႆႉၼႃႇ။ တွၼ်ႈတႃႇၵူၼ်းတီႈၵႂႃႇမီးဝႆႉတီႈၼႂ်းမိူင်းထႆးၼႆႉၼေႃႈ မၼ်းယဝ်ႉၵေႃႈ မၼ်းပဵၼ်တိုဝ်ႉတၢင်းၸွမ်းဢၼ်တီႈပိူၼ်ႈပိုတ်ႇၼႆႉ မၼ်းၵေႃႈဢမ်ႇၸႂ်ႈဝႃႈ ပိူၼ်ႈၵႆႉပိုတ်ႇၼႃႇ ဢမ်ႇၸႂ်ႈၶႃႈၼေႃႈ။ မၢင်ပွၵ်ႈၼႆႉ ပဵၼ်လၢႆပီၸိူဝ်းၼႆႉၼႃႇ ပိူၼ်ႈၸင်ႇမႃးပိုတ်ႇတိုဝ်ႉတၢင်းပၼ်ၼိုင်ႈပွၵ်ႈၼိုင်ႈပွၵ်ႈ ႁဵတ်းၸိူင်ႉၼႆၶႃႈဢေႃႈ။ ၵဵဝ်ႇၵပ်းလွင်ႈႁဵတ်းဝတ်းဝႂ်ၼႆႉ ၵမ်းၼႆႉ လွင်ႈၵႃႈၸႂ်ႉၸၢႆႇ လွင်ႈၵႃႈၸႂ်ႉၸၢႆႇ လွင်ႈၵႃႈၸႂ်ႉၸၢႆႇလႄႈ ၶၵ်ႉတွၼ်ႈတေလႆႈႁဵတ်းၸိူင်ႉႁိုဝ်ၼၼ်ႉ လူဝ်ႇလႆႈပႂ်ႉတူၺ်းတၢင်းႁွင်ႈၵၢၼ်ၾၢႆႇၼႂ်းမိူင်းၶဝ် ပိုၼ်ၽၢဝ်ႇထႅင်ႈၵမ်းၼိုင်ႈ။ လွင်ႈၵႃႈဝီႇသႃႇ လွင်ႈဝႂ်ၶႂၢင်ႉႁဵတ်းၵၢၼ် ၵႃႈဝႂ်ႁပ်ႉႁွင်းပၢႆးယူႇလီၸိူဝ်းၼၼ်ႉ တေသဵင်ႈၵႃႈႁိုဝ်ၼႆ တေလႆႈပႂ်ႉၶေႃႈပိုၼ်ၽၢဝ်ႇထႅင်ႈၵမ်းၼိုင်ႈၼႆၶႃႈဢေႃႈ။ ဢၼ် ယွၼ်းၼွမ်းၶႃႈ ဢၼ်လူဝ်ႇလႆႈႁၢင်ႈႁႅၼ်းၶႃႈၼေႃႈ ၶႅပ်းႁၢင်ႈပိုၼ်ႉသီၶၢဝ် ၶွင်ႁႅင်းၵၢၼ် ၸိုဝ်ႈႁႅင်းၵၢၼ် ဝၼ်းလိူၼ်ပီၵိူတ်ႇ ဢေႇၵသၢၼ်ဝတ်းဝႂ်ၼၢႆးၸၢင်ႈၼႆၶႃႈဢေႃႈ။ ဢေႃႈၶႃႈ မၼ်းၵေႃႈပွင်ႇဝႃႈ မိူဝ်ႈလဵဝ်ၼၼ်ႉ တီႈပိူၼ်ႈပိုတ်ႇတိုဝ်ႉတၢင်းပၼ်ၼႆႉတႄႉၵေႃႈ ႁႂ်ႈၵႂႃႇလူင်းသဵၼ်ႈသၢႆမၢႆ လူင်းသဵၼ်ႈၸိုဝ်ႈဝႆႉၵွၼ်ႇ တေလႆႈၶၵ်ႉတွၼ်ႈမၼ်းမီးၸိူင်ႉႁိုဝ်ၵႂႃႇထႅင်ႈ တေလႆႈသဵင်ႈငိုၼ်းၵႃႈႁိုဝ်ၼႆၵေႃႈ ႁဝ်းပႂ်ႉတူၺ်းထႅင်ႈၵမ်း။ ၼေႃႈ။ မိူဝ်ႈလဵဝ်တႄႉၵေႃႈ ပေႃးဝႃႈႁဝ်းၵႂႃႇလူင်းသဵၼ်ႈၸိုဝ်ႈ ဢီႈသင်သင်ဝႆႉၵေႃႈ ႁဝ်းႁဵတ်းၵၢၼ်ႁႂ်ႈၵဵပ်းငိုၼ်း ၵဵပ်းငိုၼ်းဝႆႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ ၸွင်ႇမႅၼ်ႈၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၼႂ်းတွၼ်ႈၶွင်ဝတ်းဝႆႉ ႁဵတ်းၼႆၶႃႈၼႃႇ။ ၵမ်းၼႆႉ မၼ်းတေမီးယူႇသွင်တွၼ်ႈ ဢၼ်ၼႆႉပဵၼ်တွၼ်ႈၼိုင်ႈယဝ်ႉၵႂႃႇၶႃႈၼႃႇ။ တွၼ်ႈတႃႇၵူၼ်းႁဵတ်းဝတ်း ဢၼ်တီႈလၢတ်ႈၵႂႃႇမိူဝ်ႈၵႆႈယဝ်ႉၵႂႃႇတွၼ်ႈၼေႃႈ။ ၵမ်းၼႆႉ ႁဝ်းတေမႃးထႅင်ႈတွၼ်ႈၼိုင်ႈ ၶေႃႈပိုၼ်ၽၢဝ်ႇ ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်းၼႆၶႃႈၼႃႇ။ ၵမ်းၼႆႉ မိူဝ်ႈၼႆႉမႃးလွင်ႈဝတ်းဝႆႉဢိတ်း ၶေႃႈပိုၼ်ၽၢဝ်ႇ လုမ်း ตม. ၾၢႆႇၵူတ်ႇထတ်းၵူၼ်းၶဝ်ႈမိူင်း ၸႄႈတွၼ်ႈၵဵင်းမႂ်ႇၶႃႈၼေႃႈ ႁႂ်ႈႁိပ်ႈၼႅတ်ႈၵႂႃႇတၢင်ႇတေႃႇဝီႇသႃႇၼႆၶႃႈဢေႃႈ။ တွၼ်ႈတႃႇႁႅင်းၵၢၼ်သီႇၸိုင်ႈမိူင်း မၢၼ်ႈ လၢဝ်း ၵမ်ႇပူးၶျႃး လႄႈ ဝႅတ်ႉၼၢမ်း မတိ ครม. မတိ ဢဝ်ဝႃႈၸိူင်ႉၼႆၼႆႉ มติคณะรัฐมนตรี မိူဝ်ႈဝၼ်းထီႉ 30 လိူၼ် พฤษภาคม ၼႆႉ ပေႃးဝႃႈ พฤษภาคม ၼႆႉ ပဵၼ်လိူၼ်ထီႉ 5 ၶႃႈၼႃႇ လိူၼ်ထီႉ 5။ ဢင်းၵိတ်ႉၶဝ်တေႁွင်ႉဝႃႈ လိူၼ်မေႇ ထႆးတေႁွင်ႉဝႃႈ พฤษภาคม။ ၵဵဝ်ႇၵပ်းလွင်ႈလိူၼ်ၸိူင်ႉၼႆၼႆႉ ပီႈၼွင်ႉႁႅင်းၵၢၼ်ႁဝ်းၶႃႈ မၢင်ၵေႃႉ တိုၵ်ႉၵႂၢင်ႈယူႇၶႃႈၼေႃႈ ဝႃႈ ႁဵတ်းသင် မၢင်ၵေႃႉၵေႃႈ လိူၼ်ၽိုတ်ႉသၽႃး ဢီႈသင် ပဵၼ်လိူၼ်ဢီႈသင် သင်ၸိူင်ႉႁိုဝ် ၵေႃႈတေမီးဢႃႈၼေႃႈ။ ၵူၺ်းၵႃႈ ဢမ်ႇပဵၼ်သင် ပထွမ်ႇၼႂ်းလၢႆးၵၢၼ်ႁဝ်းၶႃႈၼႆႉ တေလၢတ်ႈပၼ်မူတ်းလႃႈ လိူၼ်ဢီႈသင် ပဵၼ်ဢီႈသင်ၼႆၶႃႈၼေႃႈ။ ဝႃႈမႂ်ႇၶႃႈၼႃႈ။ ဢၼ်ၼႆႉၵေႃႈ မၼ်းပဵၼ်မတိၶၼရတ်ႉထမုၼ်တရီ မိူဝ်ႈဝၼ်းထီႉ 30 လိူၼ်ထူၼ်ႈထီႉ 5 ပီ 2023 ၵေႃႈပီၼႆႉၵူၺ်း။ ၸွမ်းၼင်ႇမတိ ครม. ဢၼ်ယၢမ်ႈလႆႈပိုၼ်ၽၢဝ်ႇဝႆႉၼၼ်ႉသေ ၾၢႆႇတၢင်း ၸုမ်းၽွင်းလူင်မိူင်းထႆး လႆႈယိုတ်ႈၶၢဝ်းယၢမ်းပၼ် ႁႂ်ႈႁႅင်းၵၢၼ်သီႇၸိုင်ႈမိူင်း ၵႂႃႇယိုၼ်ႈတေႃႇဢႃႇယု ဝႂ်ၶႂၢင်ႉႁဵတ်းၵၢၼ် ႁႂ်ႈယဝ်ႉၼႂ်းဝၼ်းထီႉ 13 လိူၼ်ထူၼ်ႈထီႉ 2 ပီ 2023 ၼႆသေတႃႉ တိုၵ်ႉမီးႁႅင်းၵၢၼ် ၸိူဝ်းဢမ်ႇပႆႇလႆႈတေႃႇဢႃႇယုဝီႇသႃႇၸဝ်ႈၵဝ်ႇယဝ်ႉၼႆလႄႈ ႁႂ်ႈၵႂႃႇၶပ်းၶိုင်ႁႂ်ႈယဝ်ႉၵွၼ်ႇ ဝၼ်းထီႉ 31 လိူၼ်ထူၼ်ႈထီႉ 7 ပီ 2023 ၼၼ်ႉၵမ်းလဵဝ်ၼႆၶႃႈဢေႃႈ။ ဢၼ်ၼႆႉၵေႃႈ ယူႇတီႈလုမ်းၾၢႆႇၵူတ်ႇထတ်းၵူၼ်းၶဝ်ႈမိူင်းၶဝ် တႅမ်ႈတၢင်ႇဝႆႉၸိူင်ႉၼင်ႇၼႆၶႃႈ ပိုၼ်ၽၢဝ်ႇဝႆႉၼင်ႇၼႆၶႃႈ။ တွင်ႈထၢမ်ၶေႃႈမုၼ်းႁူဝ်ယွႆႈလႆႈတီႈမၢႆၾူၼ်း 0902788980 ၼႆၶႃႈ။ ဢၼ်ၼႆႉၵေႃႈပဵၼ်တိုဝ်ႉတၢင်းလီထႅင်ႈၶႃႈ။ ႁဝ်းၶႂ်ႈဝႃႈဢမ်ႇၸႂ်ႈၶႃႈၼေႃႈ တၢင်းၾၢႆႇမိူင်းထႆးၶဝ်ၼႆႉ ပိူၼ်ႈၵေႃႈ ယွၼ်ႇယၢၼ်းပၼ် ဢၼ်ၼႆႉၵေႃႈ ၾၢႆႇၵူတ်ႇထတ်းၵူၼ်းၶဝ်ႈမိူင်းၵေႃႈ ယွၼ်ႇယၢၼ်းပၼ် ၽၢႆႇလႂ်တီႈႁဵတ်းသင်လႄႈ မၼ်းပဵၼ်ႁဵတ်းၸိူင်ႉၼႆလႃႇၼႆ မိူၼ်ၼင်ႇ ၽၢတ်ႉသ်ပွတ်ႉၼႆႉ မၼ်းမူတ်းဢႃႇယုၼမ်ၶႃႈ ပီၼႆႉ မၢင်ၵေႃႉၼႆႉၵေႃႈ တေႃႇၽၢတ်ႉသ်ပွတ်ႉ ၵႂႃႇတေႃႇၽၢတ်ႉသ်ပွတ်ႉယဝ်ႉ ၽၢတ်ႉသ်ပွတ်ႉလႆႈမႃးယဝ်ႉ ဝီႇသႃႇၵေႃႈ ဢႃႇယုမၼ်းပေႃးမူတ်းယဝ်ႉ ႁဵတ်းၸိူင်ႉၼႆ မၼ်းဢမ်ႇတၼ်းၶိုတ်းဢႃႈ ဢမ်ႇတၼ်းၶိုတ်းႁဵတ်းၼႆလႄႈ ၵွပ်ႈၼၼ်လႄႈ မိူဝ်ႈလဵဝ်ၼႆႉ ၾၢႆႇၵူတ်ႇထတ်းၵူၼ်းၶဝ်ႈမိူင်းၶဝ်ၼႆႉ ပိူၼ်ႈၵေႃႈယွၼ်ႇယၢၼ်းပၼ် ပႃးႁဵတ်းၼႆၶႃႈ။ ဢေႃႈ ပဵၼ်တိုဝ်ႉတၢင်းလီၶႃႈၼႃႈ ဢၼ်ၼႆႉၵေႃႈ ၵမ်းၼႆႉ ပီႈၼွင်ႉၶႃႈ မၢင်ၵေႃႉၵေႃႈ တေမီးၵႂၢမ်းထၢမ် ဢလူဝ်ႇဝႆႉ ဝတ်းဝႆႉ သင်သင် ၵေႃႈမေႃသုၵ်ႉသၵ်ႉ သူၼ်းသိၼ်းသၢၼ်ၵေႃႈ သဵင်ႈမူတ်းယဝ်ႉဝႃႈၼႆၼေႃႈ။ ႁဝ်းတေယွၼ်းလၢတ်ႈၼႄ ၸွမ်းၼင်ႇတီႈဢၼ်ၶႃႈႁဝ်းသႂ်ႇမွၵ်ႇၶွမ်ႁူႉၶႃႈၵွၼ်ႇၼေႃႈ။ ပေႃးဝႃႈႁဝ်းၶႃႈယိပ်းၽၢတ်ႉသ်ပွတ်ႉ ယိပ်းၽၢတ်ႉသ်ပွတ်ႉၼႆႉ ဢမ်ႇၸႂ်ႈၶႃႈ။ ၽၢတ်ႉသ်ပွတ်ႉၼႆႉ မၼ်းလၢတ်ႈၼႄဝႃႈ ဢူဝ်ႇၶေႇ ႁဝ်းၶႃႈပဵၼ်ၵူၼ်းမိူင်းႁူမ်ႈတုမ်ၶႃႈၼေႃႈ၊ ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ႁဝ်းၸႂ်ႉၽၢတ်ႉသ်ပွတ်ႉ ၼႂ်းၽၢတ်ႉသ်ပွတ်ႉႁဝ်းၼၼ်ႉ တေတႅမ်ႈဝႆႉၶေႃႈမုၼ်း ဢိၼ်ႇၾေႃႇမေးသျိၼ်းႁဝ်းဝႃႈ ဢူဝ်ႇၶေႇ ႁဝ်းပဵၼ်ၽႂ် ၵိူတ်ႇတီႈလႂ် ပဵၼ်ၵူၼ်းမိူင်းလႂ် ဢၼ်ၼႆႉႁဵတ်းၸိူင်ႉၼႆ။ ၵမ်းၼႆႉ ႁဝ်းၶႃႈတေၶဝ်ႈၵႂႃႇႁဵတ်းၵၢၼ်တီႈမိူင်းထႆးယဝ်ႉၶႃႈ၊ ႁဝ်းၶႃႈသမ်ႉတေလႆႈ ႁဝ်းၶႃႈတေၶဝ်ႈၵႂႃႇမိူင်းထႆးၵွၼ်ႇ၊ ႁဝ်းတေၶဝ်ႈၵႂႃႇမိူင်းထႆး။ ပေႃးဝႃႈႁဝ်းၶႃႈၶဝ်ႈၵႂႃႇမိူင်းထႆးၼႆၸိုင် ႁဝ်းတေလႆႈမီးဝီႇသႃႇၼႃႇ။ ဝီႇသႃႇၼၼ်ႉၵေႃႈ ယူႇတီႈၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း ႁဵတ်းဢွၵ်ႇပၼ်။ ၵႂၢမ်းမိူင်းတႆးႁဝ်းတႄႉၵေႃႈ တေႁွင်ႉဝႃႈ လဝၵ လုမ်းလဝၵ ဢွၵ်ႇပၼ် ႁဵတ်းၸိူင်ႉၼႆ။ ဢူဝ်ႇၶေႇ ႁဝ်းမီးၽၢတ်ႉသ်ပွတ်ႉ ႁဝ်းၵႂႃႇ ႁဝ်းၶဝ်ႈမိူင်းထႆးယဝ်ႉ ႁဝ်းၵေႃႈမီးဝီႇသႃႇ။ ၵမ်းၼႆႉ ႁဝ်းၶဝ်ႈမိူင်းထႆးၼႆႉ ႁဝ်းတေၵႂႃႇႁဵတ်းသင်၊ ႁဝ်းတေၵႂႃႇႁဵတ်းလိၵ်ႈႁႃႉ၊ ႁဝ်းတေၵႂႃႇႁဵတ်းၵၢၼ်ႁႃႉ လႄႈႁဵတ်းၸိူင်ႉၼႆ။ ပေႃးမိူၼ်ၸိူင်ႉဝႃႈ ႁဝ်းၶႃႈၵႂႃႇႁဵတ်းၵၢၼ် တႃႇတေႁဵတ်းၵၢၼ်ၼႆႉ ႁဝ်းၶႃႈၵေႃႈ သမ်ႉတေလႆႈမီးဝႂ်ႁဵတ်းၵၢၼ်ၼႃႇ၊ ႁဝ်းတေလႆႈမီးဝႂ်ႁဵတ်းၵၢၼ်။ တႃႇႁဝ်းတေလႆႈဝႂ်ႁဵတ်းၵၢၼ်ၼၼ်ႉၼႆႉ ပိူၼ်ႈၵေႃႈတေတူၺ်းၵွၼ်ႇဝႃႈ ႁႅင်းၵၢၼ်ၵေႃႉၼႆႉ ပၢႆးယူႇလီမၼ်းၶႅမ်ႉယူႇႁႃႉ၊ ၸွင်ႇမၼ်းမီးလူၵ်ႈၸိူဝ်ႉမႅင်းဢီႈသင်သင်ဢႃႈၼႆၼႆႉ ႁဝ်းတေလႆႈၵူတ်ႇထတ်းပၢႆးယူႇလီၼႃႇ။ ႁဝ်းၵူတ်ႇထတ်းပၢႆးယူႇလီၵွပ်ႈၼၼ်လႄႈ ႁဝ်းတေလႆႈၵႂႃႇတီႈႁူင်းယႃ ၵႂႃႇၵူတ်ႇထတ်းပၢႆးယူႇလီႁဝ်း။ ပေႃးဝႃႈၵူတ်ႇထတ်းပၢႆးယူႇလီယဝ်ႉၼႆ မေႃယႃၶဝ်တေထတ်းတူၺ်းယဝ်ႉၵေႃႈ ဢွၵ်ႇလိၵ်ႈပၼ် ၶဝ်ႁွင်ႉဝႃႈ ဝႂ်လပ်ႉလွင်ႈၽႅတ်ႈ ႁဵတ်းၸိူင်ႉၼႆ။ ပေႃးဝႃႈလႆႈမႃးယဝ်ႉပုပ်ႉ ပေႃးၼႆ ႁဝ်းၵေႃႈဢဝ်ဝႂ်ၼႆႉ ၵႂႃႇတၢင်ႇယိုၼ်ႈတီႈဝႂ် ႁွင်ႈၵၢၼ်ၾၢႆႇႁႅင်းၵၢၼ် ယဝ်ႉၵေႃႈ ဢူဝ်ႇၶေႇ ပေႃးဝႃႈၵူၼ်းၵေႃႉၼႆႉၼႆႉ မၼ်းမီးတၢင်းပဵၼ်ဢီႈသင်ၼႆၵေႃႈ ပိူၼ်ႈၵေႃႈပၼ်ႁဵတ်းၵၢၼ် ယဝ်ႉၵေႃႈႁဵတ်းဢွၵ်ႇမႃးဝႂ်ႁဵတ်းၵၢၼ် ယဝ်ႉၵေႃႈႁဝ်းတေလႆႈမီးပႃးထႅင်ႈဝႂ်ႁဵတ်းၵၢၼ် ႁဵတ်းၸိူင်ႉၼႆၶႃႈၼႃႇ ၵူႈၵေႃႉၼႃႇ။ ဝႂ်ႁဵတ်းၵၢၼ် ႁဝ်းတေလႆႈမီးဝႂ်ႁဵတ်းၵၢၼ်ႁဵတ်းၼႆၼေႃႈ။ ၵမ်းၼႆႉသမ်ႉၼႆ ပေႃးဝႃႈႁဝ်းၶႃႈၸႂ်ႉၽၢတ်ႉသ်ပွတ်ႉၼႆ ႁဝ်းတေလႆႈလၢႆးငၢၼ်းတူဝ်တိၵ်းတိၵ်းဢႃႈၶႃႈ 3 လိူၼ်ၼိုင်ႈပွၵ်ႈ 90 ဝၼ်းၼိုင်ႈပွၵ်ႈ ဝႃႈႁဝ်းပဵၼ်ႁႅင်းၵၢၼ်ၼႃႇ ႁဝ်းယူႇဝႆႉတီႈလႂ်တီႈလႂ်တီႈလႂ် ႁဝ်းတေလႆႈလၢႆးငၢၼ်းတူဝ်။ ႁဵတ်းၸိူင်ႉၼႆၶႃႈ။ ၵွပ်ႈၼၼ်လႄႈ ပေႃးဝႃႈႁဝ်းၶႃႈၸႂ်ႉၽၢတ်ႉသ်ပွတ်ႉဢၼ်ဝႃႈၼႆႉ လၢတ်ႈသိုဝ်ႈသိုဝ်ႈမၼ်းၵေႃႈ ပေႃးဝႃႈႁဝ်းၶႃႈပဵၼ်ၵူၼ်းတီႈယိပ်းၽၢတ်ႉသ်ပွတ်ႉ PJ ၼႆႉ ႁဝ်းတေလႆႈတူၺ်းပႃး ၼိုင်ႈ ၽၢတ်ႉသ်ပွတ်ႉႁဝ်း ဢႃႇယုမၼ်းတေမူတ်းမိူဝ်ႈလႂ်၊ ႁဝ်းတေလႆႈမီးၽၢတ်ႉသ်ပွတ်ႉ ဝီႇသႃႇ ဝႂ်ႁဵတ်းၵၢၼ်ၼႃႇ။ မိူဝ်ႈလဵဝ်ၼႆႉ ပေႃႇသီႇမီးမႃးထႅင်ႈ ဝႂ်သီၶွင်ႇ ဝႂ်သီၶွင်ႇ ဝႂ်သီၶျူမ်းၽူး ဢၼ်ဝႃႈၼၼ်ႉၼႃႇ ဢၼ်ၼႆႉမႃးထႅင်ႈ။ ၵမ်းၼႆႉ ၽၢတ်ႉသ်ပွတ်ႉၼႆႉ မၼ်းပဵၼ်ၶွင်လူင်ပွင်ၸိုင်ႈၶွင်မိူင်းႁဝ်းဢွၵ်ႇပၼ်၊ ဝီႇသႃႇ ၾၢႆႇၵူတ်ႇထတ်းၵူၼ်းၶဝ်ႈမိူင်း မိူင်းထႆးဢွၵ်ႇပၼ်၊ ဝႂ်ႁူင်းယႃ ၼႄႈၼွၼ်း ႁူင်းယႃဢွၵ်ႇပၼ် ႁူင်းယႃဢွၵ်ႇပၼ်ဝႂ်ၼၼ်ႉၼႃႇ၊ ဝႂ်ႁဵတ်းၵၢၼ်ၼႆႉၵေႃႈ လုၵ်ႉမႃးတီႈႁွင်ႈၵၢၼ်ၾၢႆႇႁႅင်းၵၢၼ် ႁဵတ်းၸိူင်ႉၼႆ။ ၵမ်းၼႆႉ ပိူၼ်ႈၵေႃႈသမ်ႉၶႂ်ႈႁူႉထႅင်ႈဝႃႈ ႁဝ်းပဵၼ်ၵူၼ်းၵေႃႉၼိုင်ႈ ယူႇဝႆႉယူႇတီႈမိူင်းထႆး ႁဵတ်းၸိူင်ႉၼႆ။ ၾၢႆႇၽွင်းငမ်းၶဝ်ၼႆႉၵေႃႈ ႁဵတ်းပၼ်ဝႂ်ႁဝ်းထႅင်ႈ ဢၼ်ႁွင်ႉၵၼ်ဝႃႈ သီၶျူမ်းၽူး ဝႃႈသီၶွင်ႇၼၼ်ႉၼႃႇ ဢၼ်ၵႂႃႇထၢႆႇၵၼ်တီႈမိူင်းၵဵင်းမႆႇၵေႃႈ တေပဵၼ်တီႈလွႆသၵဵတ်း ၸိူင်ႉၼႆၶႃႈၼေႃႈ။ ဢၼ်ၼၼ်ႉသမ်ႉပဵၼ်ၾၢႆႇၽွင်းငမ်းႁဵတ်းပၼ် ႁဵတ်းၼႆၶႃႈၼႆႉ။ ၼႃႇ လွင်ႈဝတ်းဝႂ်ၼႆႉ မၼ်းပဵၼ်ႁဵတ်းၼႆ ပေႃးဝႃႈၸႂ်ႉၽၢတ်ႉသ်ပွတ်ႉၼႆႉ မၼ်းတေမီးလၢႆလၢႆဢၼ်ၵူႈၵၼ်ၼေႃႈၶႃႈ။ မီးဢၼ်လႂ်ဢၼ်ၼိုင်ႈၵူၺ်းၵေႃႈဢမ်ႇလႆႈၶႃႈၼႃႇ။ ဢၼ်ၼႆႉ ပီႈၼွင်ႉၶႃႈ ႁႂ်ႈလႆႈႁူႉဝႆႉ မီးဢၼ်လႂ်ဢၼ်ၼိုင်ႈဢမ်ႇလႆႈ မၼ်းတေလႆႈၸႂ်ႉၵူႈၵၼ် ႁဵတ်းၸိူင်ႉၼႆၶႃႈဢေႃႈ။ ၶႃႈ ဢၼ်ၼႆႉၵေႃႈပဵၼ်ၵဵဝ်ႇၵပ်းလူၺ်ႈလွင်ႈႁူဝ်ယွႆႈႁူဝ်ယမ်မၼ်း ၼႂ်းတွၼ်ႈၶွင်လွင်ႈဝတ်းဝႂ်ၶႃႈၼေႃႈ။ ၽႂ်လႂ်တီႈမီးၵႂၢမ်းထၢမ်ၼႆၵေႃႈ တွင်ႈထၢမ်မႃးလႆႈ ဢၼ်တီႈၶႃႈႁူႉ ၶႃႈတေတွပ်ႇပၼ်ၶႃႈၼႃႇ။ ဢၼ်တီႈၶႃႈဢမ်ႇႁူႉတႄႉၵေႃႈ ၶေႃႈမုၼ်းတီႈဢၼ်ၶႃႈလႆႈပိုင်ႈဢိင်သေ ဢဝ်မႃးလၢတ်ႈမိူဝ်ႈၼႆႉတႄႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ MIC ၶႃႈၼေႃႈ သုၼ်ၶေႃႈမုၼ်းႁႅင်းၵၢၼ်ယၢၼ်မိူင်းၼႆၶႃႈဢေႃႈ။ MIC သုၼ်ၶေႃႈမုၼ်းႁႅင်းၵၢၼ်ယၢၼ်မိူင်း မူႇလၼိထိမႅပ်ႉၶႃႈ လႆႈတႅမ်ႈတၢင်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ ဝတ်းဝႂ်ၼႆႉၵေႃႈ လမ်ႇလွင်ႈၼႃႇၶႃႈၼႃႇ။ ႁဵဝ်းလႄႈ ဢၼ်တီႈႁဝ်းၶႃႈၶႂ်ႈပၼ်ၾၢင်ႉထႅင်ႈၼႆႉ 90 ဝၼ်း ႁဝ်းတေလႆႈလၢႆးငၢၼ်းတူဝ်။ ပေႃးဝႃႈႁဝ်းၶႃႈဢမ်ႇလၢႆးငၢၼ်းတူဝ် ႁဝ်းၸၢင်ႈၺႃးမႂ်ငိုၼ်းၶႃႈၼႃႇ။ ၵွၼ်ႇ 7 ဝၼ်း လင် 7 ဝၼ်း ပေႃးဝႃႈလင် 7 ဝၼ်းယဝ်ႉ ႁဝ်းဢမ်ႇလႆႈလၢႆးငၢၼ်းတူဝ် ပေႃးၼႆၸိုင် ႁဝ်းၵေႃႈတေၸၢင်ႈၺႃးမႂ်ၼႆၶႃႈ။ ဢၼ်ၼႆႉပဵၼ်လွင်ႈဝတ်းဝႂ် ၾၢၵ်ႇပၼ်ၵူႈၵေႃႉၼႆၶႃႈၼေႃႈ။ ဢေႃႈၶႃႈ ပေႃးၼၼ်ၼႆၸိုင် ၵမ်းၼႆႉၶႃႈ ႁဝ်းၵႂႃႇထႅင်ႈႁူဝ်ၶေႃႈယဝ်ႉၶႃႈၼႃႇ။ ႁဝ်းတေၵႂႃႇထႅင်ႈႁူဝ်ၶေႃႈၼိုင်ႈယဝ်ႉ။ ၶႃႈႁဝ်းသၢႆမွၵ်ႇႁွမ် တေယွၼ်းထၢမ်ပီႈၼွင်ႉႁဝ်းၶႃႈ ၽႂ်ၶႂ်ႈပဵၼ်ၽူႈမၢၵ်ႈမီး ပၼ်မႃးၼိုင်ႈၶႃႈ။ ၽႂ်လႂ်ၶႂ်ႈပဵၼ်ၽူႈမၢၵ်ႈမီး ပၼ်မႃးၼိုင်ႈ ပၼ်မႃးၼိုင်ႈ ပၼ်မႃးၼိုင်ႈၼႆၶႃႈၼႃႇ။ ၶႃႈသၢႆမွၵ်ႇႁွမ်ၵေႃႈ ဢူဝ်းႁူဝ်း လီသူၼ်ၸႂ်ၼႃႇ ပၼ်ၼိုင်ႈမိူၼ်ၵၼ်ၼႆၶႃႈၼေႃႈ။ ၼႂ်းတွၼ်ႈၼႆႉတႄႉၵေႃႈ ဢွၼ်တၢင်းသုတ်းၼႆႉၵေႃႈ ၶႂ်ႈယွၼ်းလၢတ်ႈဝႃႈ မၼ်းၵေႃႈဢမ်ႇၸႂ်ႈဝႃႈ ၶႃႈသၢႆမွၵ်ႇႁွမ်ၼႆႉ ဢလူဝ်ႇႁူႉၼႃႇ ၵဵဝ်ႇၵပ်းလွင်ႈၵၢၼ်ပၢႆးမၢၵ်ႈမီးသေလႄႈ လူင်ႉလႅၼ်ႇၾၢႆႇၼႆႉၼႆႉ မၼ်းဢမ်ႇၸႂ်ႈၶႃႈ။ ႁဝ်းၶႃႈမႃးလဵပ်ႈႁဵၼ်းမိူၼ်ၵၼ်ၶႃႈ။ ႁဝ်းၶႃႈမႃးလဵပ်ႈႁဵၼ်းမိူၼ်ၵၼ်။ ႁဵဝ်းလႄႈ ႁဝ်းၶႃႈယၢမ်ႈလႆႈငိၼ်းဝႃႈ ၵူၼ်းႁဝ်းၶႃႈၼႆႉၼၼ်ႉၼႃႇၼေႃႈ တီႈၼႂ်းလူၵ်ႈလုမ်ႈၾႃႉလူင်ၼႆႉ ဢမ်ႇမီးသင်လႆႈမႃးငၢႆႈငၢႆႈၶႃႈ။ ၵူၼ်းတီႈဢၼ်ပိူၼ်ႈဢွင်ႇမၢၼ်ၼႂ်းၸၢတ်ႈပၢၼ် ၵူၼ်းတီႈပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႆႉ ဢလူဝ်ႇ ပိူၼ်ႈမီးလွင်ႈၾိင်ႈယၢမ်ႈဢီႈသင်ၸိူင်ႉႁိုဝ်ၼႆ ႁဝ်းတေမႃးလဵပ်ႈႁဵၼ်းၶႃႈၼႃႇ။ ၼႃႇ ပၼ်မႃးၼိုင်ႈ ပၼ်မႃးၼိုင်ႈ ဢူဝ်းႁူဝ်း ပေႇၸႂ်ပေႇၶေႃး ၽႂ်ၽႂ်ၵေႃႈၶႂ်ႈပဵၼ်ၵူၼ်းမၢၵ်ႈၵူၼ်းမီး ပေႇၸႂ်ပေႇၶေႃးၼေႃႈ။ ပေႃးဝႃႈ ဢီးလွၼ်းမၢၵ်ႉၼႆ ၶႃႈယုမ်ႇယမ်ဝႃႈ ပီႈၼွင်ႉၶႃႈတေႁူႉၸၵ်းၵၼ် ၸွင်ႇၸႂ်ႈ ၸွင်ႇတေယၢမ်ႈယိၼ်းၶႃႈၼေႃႈ။ ယဝ်ႉၵေႃႈ ၼႂ်းဝူင်ႈဝၢင်းၼႆႉၵေႃႈ ၶၢဝ်ႇၶဝ်ၵေႃႈမႃးႁႅင်းၼမ်တႃႇၼႃႇ ၶၢဝ်ႇၶွင် ဢီးလွၼ်းမၢၵ်ႉၶဝ် ၸိူဝ်းၼႆႉ တင်း မၢၵ်ႉၸၵ်ႉၵိူဝ်ႇပိူၵ်ႉၼႆႉ မၢၵ်ႉၸၵ်ႉၵိူဝ်ႇပိူၵ်ႉၵေႃႈ ပဵၼ်ၽူႈၵေႃႇတင်ႈ ၾဵတ်ႉသ်ပုၵ်ႉ။ ၽႂ်လႂ်ႁူႉၸၵ်း ဢီးလွၼ်းမၢၵ်ႉၶႃႈၼေႃႈ ပၼ်မႃးသွင်ၽွင်ႈၶႃႈ။ ႁဝ်းၶႂ်ႈႁူႉဝႃႈ မီးၽႂ်လႂ်ႁူႉၸၵ်းမၼ်းၸၢႆးၽွင်ႈ ႁဵတ်းၸိူင်ႉၼႆ ၶႅပ်းႁၢင်ႈမၼ်းၵေႃႈ ၶႃႈၼႄဝႆႉယူႇၶႃႈ။ ပေႃးဝႃႈ ၽႂ်လႂ်ဢမ်ႇႁူႉၸၵ်း ပၼ်မႃးသီႇလူဝ်ႇၵေႃႈလႆႈ မၼ်းပဵၼ်သင် ၶႃႈၵေႃႈတေဢွၼ်ပီႈၼွင်ႉၶႃႈ မႃးႁူႉၸၵ်းဢိတ်းၼိုင်ႈ ပွတ်းဢွၼ်ႇတွၼ်ႈၼိုင်ႈ ႁဵတ်းၸိူင်ႉၼႆၼေႃႈ။ ၵေႃႈဢၼ်တီႈၼႂ်းလၢႆးၵၢၼ်ႁဝ်းၶႃႈၼႆႉတႄႉၵေႃႈ ႁဝ်းဢုပ်ႇဢူဝ်းၵၼ်ၼၼ်ႉၶႃႈၼေႃႈ ႁဝ်းၶႃႈပီႈၼွင်ႉဢုပ်ႇဢူဝ်းၵၼ် ႁဵတ်းၸိူင်ႉၼႆၶႃႈ။ ဢူဝ်း ၵူၼ်းပၼ်မႃးၼိုင်ႈၵေႃႈ ဢၼ်ၼမ်ပေႇၸႂ် ၽႂ်ၽႂ်ၵေႃႈၶႂ်ႈပဵၼ်ၽူႈမၢၵ်ႈမီးၼႆၶႃႈၼေႃႈ။ ပေႃးၼၼ်ၼႆၸိုင် ဢွၼ်တၢင်းပိူၼ်ႈသုတ်းသုတ်းၼႆႉ ၶႃႈတေဢွၼ်ဢဝ်ပီႈၼွင်ႉၶႃႈ မႃးႁူႉၸၵ်းမၼ်းၸၢႆးဢိတ်းၼိုင်ႈၼႆၶႃႈၼေႃႈ။ မၼ်းၸၢႆးၼႆႉတႄႉ ၸိုဝ်ႈႁွင်ႉဝႃႈ ဢီးလွၼ်းမၢၵ်ႉ ဢီးလွၼ်းမၢၵ်ႉၼႆၶႃႈၼႆၼႃႇ။ ၶႃႈ မၼ်းၸၢႆးၼႆႉၼႆ ၵိူတ်ႇမိူဝ်ႈဝၼ်းထီႉ 28 ၶႃႈၼေႃႈ 28 လိူၼ်ၸုၼ်ႇ လိူၼ်ထူၼ်ႈထီႉ 6 ၶႃႈ။ လိူၼ်ၸုၼ်ႇ လိူၼ်ထူၼ်ႈထီႉ 6 ၼႆႉ မိူဝ်ႈလဵဝ် ဢႃႇယုဢသၢၵ်ႈမၼ်းၸၢႆးၼႆႉ မီး 52 ပီ ဢႃႇယုလႆႈ 52 ပီယဝ်ႉၶႃႈၼႃႇ ဢီးလွၼ်းမၢၵ်ႉၼႆႉ။ မၼ်းၵိူတ်ႇတီႈ ပရီႇထူဝ်ႇရီႇယႃႇ ဢႅပ်ႉၾရိၵႃႇတႂ်ႈ ဝႃႈၼႆ။ ဢေႃႈ ပဵၼ်ၵူၼ်းတီႈဢႅပ်ႉၾရိၵႃႇတႂ်ႈၼေႃႈ။ မိူဝ်ႈလဵဝ်ၼႆႉ မၼ်းၸၢႆးပဵၼ်ၵူၼ်းမိူင်း ၶႃႈမႃးဢၢၼ်ႇတူၺ်း တၢင်းႁၼ် ၶႃႈမႃးဢၢၼ်ႇတူၺ်းၼႆႉ ၶႃႈမီးၵႂၢမ်းထၢမ်ၼႃႇ မၼ်းပဵၼ်သၢမ်ၸိူဝ်ႉၸၢတ်ႈၵမ်းလဵဝ်ႁႃႉၼႆၼႆႉ ဢႅပ်ႉၾရိၵႃႇတႂ်ႈၵေႃႈၸႂ်ႈ ၶႅၼ်ႇၼႃႇတႃႇၵေႃႈၸႂ်ႈ ဢမေႇရိၵၼ်ႇၵေႃႈၸႂ်ႈၼႆၶႃႈဢေႃႈၼႃႇ။ ပဵၼ်ၵူၼ်းမၢၵ်ႈမီးၸၼ်ႉလူၵ်ႈလုမ်ႈၾႃႉၼေႃႈ။ ၵူၼ်းမၢၵ်ႈမီးၵေႃႈ ဢမ်ႇၵႃးသမ်ႉၵတ်ႉၶႅၼ်ႇၼႃႇၼႆၼႃႇ ဢလူဝ်ႇမၼ်းၶႅၼ်ႇၵူႈပၢႆးၼႆဝႃႈၼႃႇ ဢီးလွၼ်းမၢၵ်ႉၼႆၶႃႈ။ ဢေႃႈၶႃႈ ယဝ်ႉၵေႃႈ မၼ်းၸၢႆးၼႆႉတႄႉ ၼႃႈတီႈပုၼ်ႈၽွၼ်းတႄႉၵေႃႈ တေလႆႈဝႃႈပဵၼ်ၽူႈႁဵတ်းၵၢၼ်ပၢႆးမၢၵ်ႈမီး ၽူႈလူင်းတိုၼ်း ပဵၼ်ၽူႈႁဵတ်းၵၢၼ်ပၢႆးမၢၵ်ႈမီး ၽူႈလူင်းတိုၼ်း လႆႈႁဵတ်းၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ ဢၼ်မီးၸိုဝ်ႈသဵင်ယႂ်ႇလိုဝ်းလင်ၼႆႉတႄႉၵေႃႈ မၼ်းၸၢႆးၼႆႉ ပဵၼ်ၽူႈၵေႃႇတင်ႈၶႃႈၼႃႇ ၽူႈၵေႃႇတင်ႈ CEO လႄႈ ပဵၼ်ႁူဝ်ၼႃႈၾၢႆႇဢိၼ်ႇၸိၼီႇယႃႇၼႆၶႃႈ ယူႇၼႆၼေႃႈ ဢိၼ်ႇၸိၼီႇယႃႇၶွင် SpaceX ၼႆၶႃႈ။ ပေႃးယဝ်ႉၵေႃႈ ပဵၼ် CEO ၶွင်ၶွမ်ႇပၼီႇ Tesla ဝႃႈ Tesla ၼႆႉ လႆႈတေယၢမ်ႈငိၼ်းၸိုဝ်ႈၶႃႈၼေႃႈ ၵႆႉဢွၵ်ႇၶၢဝ်ႇႁႅင်းၼမ်တၢၼ်ႇ ယွၼ်ႉပိူဝ်ႈဝႃႈ ပဵၼ်ၵႃးၾႆးၾႃႉၸိူင်ႉၼႆ ၵႃးၾႆးၾႃႉဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ၵႃးၾႆးၾႃႉၼႆႉၵေႃႈ ၵႃႈၶၼ်ယႂ်ႇၼမ်တၢၼ်ႇၶႃႈၼေႃႈ ၵႃႈၶၼ်ယႂ်ႇႁႅင်းၼႃႇ ႁဵတ်းၸိူင်ႉၼႆ ႁႅဝ်းလႄႈ မၼ်းၸၢႆးၼႆႉ ပဵၼ်ႁူဝ်ပဝ်ႈ Musk Foundation ၶႃႈၼႃႇ Musk Foundation ႁဵတ်းၸိူင်ႉၼႆဢေႃႈ။ ပဵၼ် CEO ၶွင်ၶွမ်ႇပၼီႇ Twitter ၶႃႈ ပဵၼ်ၽူႈၵေႃႇတင်ႈ The Boring Company လႄႈ Eskom ၼႆၶႃႈဝႃႈၼႃႇ။ ဢလူဝ်ႇ ဝႆႉပဵၼ်ၸႂ်ပဵၼ်ၶေႃးၶႃႈၼႃႇ မၼ်းၸၢႆးၼႆႉ ပဵၼ်ၽူႈၵေႃႇတင်ႈ ပဵၼ် CEO ၼႆႉ မၼ်းမီးပဵၼ်လၢႆၶွမ်ႇပၼီႇဝႃႈသင်ဝႃႈ ၸိူင်ႉၼႆ တင်းၼမ်တင်းလၢႆၼႆၶႃႈဢေႃႈ။ ႁႅဝ်းလႄႈ ပေႃးဝႃႈႁဝ်းၶႃႈမႃးတူၺ်း ၼႂ်းၽူႈမၢၵ်ႈၵူၼ်းမီး ဢၼ်ၼွၵ်ႈဝၢၼ်ႈၼွၵ်ႈမိူင်းၶဝ်ၸိူဝ်းၼႆႉၶႃႈၼႃႇ ဢၼ်လီသူၼ်ၸႂ်ဢၼ်ၼိုင်ႈၼႆႉၼႆႉ ပဵၼ်ဢီႈသင်လႃႇ ပေႃးၼႆၸိုင် ၶဝ်ၼႆႉၶႃႈၼႃႇ ပေႃးဝႃႈၶဝ်မၢၵ်ႈမီးၼႃႇယဝ်ႉႁဵတ်းၼႆ ၶဝ်ဝူၼ်ႉတႃႇသေႇဝႃႈ ၶဝ်တွၼ်ႈတႃႇတူဝ်ၶဝ် ႁဵတ်းတႃႇတူဝ်ၶဝ်ၵူၺ်းဢမ်ႇၵႃး တွၼ်ႈတႃႇပိူၼ်ႈၼႆႉ ၶဝ်တေၸွႆႈဢီႈသင်လႆႈၼႆ ၶဝ်တင်ႈၶိုၼ်ႈမႃးပဵၼ် ၾွင်ႇတေးသျိၼ်း ၶႃႈၼႃႇ။ မိူၼ်ၼင်ႇလၢႆလၢႆၵေႃႉ ၸိူဝ်းၼႆႉ ပီႈၼွင်ႉၶႃႈၵေႃႈ တေႁၼ်မႅၼ်ႈၶႃႈၼေႃႈ ၶဝ်တေမီး ၾွင်ႇတေးသျိၼ်း မိူၼ်ၸိူင်ႉ မၢၵ်ႉ ၼႆႉၼႆႉ ၶဝ်ဢဝ်ၸိုဝ်ႈၶွင်ၶဝ်ႁဵတ်းၼႃႇ မၢၵ်ႉ ၾွင်ႇတေးသျိၼ်း ၼႆႉၵေႃႈ ပဵၼ် ၾွင်ႇတေးသျိၼ်း ၶွင်မၼ်းၸၢႆးမၼ်း ၽၢႆႇၸွႆႈထႅမ်ပိူၼ်ႈ ႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ ႁဵတ်းၼႆႁေ ၵမ်းၼႆႉ မၼ်းၸၢႆးၼႆႉ ၸွမ်းၼင်ႇတီႈဢၼ်ပိူၼ်ႈတႅမ်ႈဝႆႉၼႆႉၶႃႈၼႃႇ မၼ်းၸၢႆးၼႆႉ မေးၵေႃႈမီးသၢမ်ၵေႃႉၶႃႈၼေႃႈ မီးမေးသၢမ်ၵေႃႉ ဢၼ်ပိူၼ်ႈတႅမ်ႈဝႆႉၵူၺ်းၶႃႈၼႃႇ ဢၼ်တႅမ်ႈဝႆႉၶႄႈၼႆႉ မႄႈဢူႈၵေႃႈဢမ်ႇႁူႉလႄႈၶႃႈၼေႃႈ ယႃႇလဵၼ်ႈၶႃႈ။ ယဝ်ႉၵေႃႈ မၼ်းၸၢႆးမီးလုၵ်ႈ 10 ၵေႃႉၶႃႈၼႃႇ ဢီႇလွၼ်ႇ မၢၵ်ႉ ၼႆႉ မီးလုၵ်ႈ 10 ၵေႃႉၶႃႈ တေလႆႈဝႃႈ မီးလုၵ်ႈၼမ်ၼႃႇၼႃႇ မီးလုၵ်ႈၼမ်ၵေႃႈဝႃႈလႆႈၼႆၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်း ၵူၼ်းမိူင်း US ၶဝ်သင်ၶဝ်ၸိူဝ်းၼႆႉ ပိူၼ်ႈပေႃးလဵၵ်ႉၵၼ်မီးလုၵ်ႈၼၼ်ႉၼႃႇၼေႃႈ ၵူၺ်းၵႃႈဝႃႈ မၼ်းၸၢႆးၼႆႉ မီးလုၵ်ႈ 10 ၵေႃႉၶႃႈ လူႉသဵင်ႈသၢႆၸႂ်ၵႂႃႇၼိုင်ႈၵေႃႉ မိူဝ်ႈလဵဝ်ၼႆႉ လုၵ်ႈမၼ်းၵိုတ်းၵဝ်ႈၵေႃႉၼႆၶႃႈဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ပိုၼ်းၵႅပ်ႈၽွတ်ႈဢွၼ်ႇတွၼ်ႈၼိုင်ႈ ၵဵဝ်ႇၵပ်းလွင်ႈ ဢီႇလွၼ်ႇ မၢၵ်ႉ ၶႃႈၼေႃႈ။ ႁႅဝ်းလႄႈ ၼႂ်းတွၼ်ႈၼႆႉတႄႉၵေႃႈ ၶႃႈလႆႈႁၢင်ႈႁႅၼ်းမႃးၼႆႉ ပၢႆးဝူၼ်ႉမၼ်းၸၢႆး 15 ၶေႃႈၼႃႇ 15 ၶေႃႈ။ ၽႂ်လႄႈၶႂ်ႈပဵၼ်ၽူႈမၢၵ်ႈမီးၵေႃႈ ပၼ်မႃးၼိုင်ႈ ယဝ်ႉၵေႃႈ ၸွႆႈသျႄးၶႃႈ ၸွႆႈသျႄးၵႂႃႇၼမ်ၼမ် ႁႂ်ႈၵူၼ်းမိူင်းတႆးႁဝ်း ၵူႈဝၢၼ်ႈၵူႈမိူင်း လႆႈႁပ်ႉထွမ်ႇၼေႃႈ။ ယဝ်ႉၵေႃႈ လွင်ႈၵၢၼ်ဝႆႉဝၢင်းၸႂ် လွင်ႈၵၢၼ်ပၢႆးဝူၼ်ႉၼႆႉ မၼ်းလွင်ႈယႂ်ႇၶႃႈၼႃႇ။ ပိူၼ်ႈဝႃႈၸိူင်ႉႁိုဝ်ၼႆ ပၢႆးဝူၼ်ႉၶွင်ၵူၼ်းႁဝ်းၼႆႉၶႃႈ မၼ်းမိူၼ်ၸိူဝ်ႉၽၼ်းၶႃႈ မၼ်းမိူၼ်ၸိူဝ်ႉၽၼ်း မိူၼ်ၸိူင်ႉၼင်ႇဝႃႈ ပေႃးဝႃႈႁဝ်းၶႃႈ ပဵၼ်ၸိူဝ်ႉၽၼ်းမၢၵ်ႇၶိူဝ်ၼႆ ဢမ်ႇၸႂ်ႈၶႃႈ။ ၼႄႉၼွၼ်းဢႃႈ မၼ်းၵေႃႈတေလႆႈၵိၼ်မၢၵ်ႇၶိူဝ်။ ႁဝ်းပဵၼ်ၸိူဝ်ႉၽၼ်းမၢၵ်ႇမူင်ႈ ႁဝ်းၵေႃႈတေလႆႈၵိၼ်မၢၵ်ႇမူင်ႈ ႁဵတ်းၼႆ ၵွပ်ႈၼၼ် ၵၢၼ်ပၢႆးဝူၼ်ႉၼႆႉ လမ်ႇလွင်ႈၼႃႇၼႆၶႃႈၼေႃႈ။ ဢီႇလွၼ်ႇ မၢၵ်ႉ ၼႆႉၵေႃႈ တေလႆႈဝႃႈပဵၼ်ၽူႈ ပၢႆးဝူၼ်ႉၼႆႉ ၶႅၼ်ႇႁႅင်းၼႃႇၼႆဝႃႈၼႃႇ။ ပၢႆးဝူၼ်ႉၶႅၼ်ႇ ယဝ်ႉၵေႃႈ ပဵၼ်ၽူႈမၢၵ်ႈမီးၸၼ်ႉလူၵ်ႈလုမ်ႈၾႃႉၵမ်းလဵဝ်ၶႃႈၼႃႇ ၼႂ်းလူၵ်ႈလုမ်ႈၾႃႉ ႁဵတ်းၸိူင်ႉၼႆ။ မၼ်းၸၢႆးလၢတ်ႈဝႃႈ ၶေႃႈထီႉၼိုင်ႈၼႆႉၶႃႈၼႃႇ ၶေႃႈထီႉၼိုင်ႈၼႆႉၼႆ ႁဝ်းလူဝ်ႇလႆႈတူၺ်းၵႂၢင်ႈၵႂၢင်ႈၶႃႈၼႃႇ တူၺ်းၵႂၢင်ႈၵႂၢင်ႈ ပိုတ်ႇလူၵ်ႈၵႂၢင်ႈၵႂၢင်ႈၶႃႈ။ ယႃႇပေဝူၼ်ႉတူဝ်ၸဝ်ႈၵဝ်ႇ ယႃႇပေဝူၼ်ႉၼႂ်းဢလွၵ်းလွၵ်း ဢလွၵ်းဢလွၵ်းဢွၼ်ႇၵူၺ်း ယဝ်ႉၵေႃႈ ယႃႇပေဝူၼ်ႉ မိူၼ်ၸိူင်ႉဝႃႈ ၼႂ်းပိုၼ်ႉတီႈ ႁဵတ်းၸိူင်ႉၼႆၵူၺ်း။ ပေႃးဝႃႈႁဝ်းၶႃႈ ပိုတ်ႇၵႂၢင်ႈလႆႈၵႃႈႁိုဝ် မၼ်းတိုဝ်ႉတၢင်းၼႆႉ မၼ်းၶႅၼ်းတေလီၵၼ်ၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉပဵၼ်ၶေႃႈထီႉၼိုင်ႈ ႁႂ်ႈၶတ်းၸႂ်ပိုတ်ႇၵႂၢင်ႈၵႂၢင်ႈ။ မိူၼ်ၸိူင်ႉၼင်ႇဝႃႈ ပေႃးဝႃႈႁဝ်းၶႃႈ ပိုတ်ႇၵႂၢင်ႈၵႂၢင်ႈၼႆ မၢင်ၵေႃႉၼႆႉ ပေႃးဝႃႈႁဝ်းၶႃႈ ဢုပ်ႇၸွမ်းပိူၼ်ႈႁႃႉ ႁဝ်းႁၼ်တၢင်းႁၼ်ထိုင်ပိူၼ်ႈႁႃႉ ၼႆ ႁဝ်းၵေႃႈဢမ်ႇၶႂ်ႈႁပ်ႉယဝ်ႉ ႁဝ်းဢမ်ႇယွမ်းႁပ်ႉဝႃႈသင်ဝႃႈ ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ ပေႃးဝႃႈႁဝ်းၶႃႈ ပဵၼ်ၵူၼ်းတီႈပိုတ်ႇၵႂၢင်ႈ ပေႃးၼႆၸိုင် ႁဝ်းၵေႃႈတေတိူဝ်းယွမ်းႁပ်ႉ ယဝ်ႉၵေႃႈ ႁဝ်းတေလႆႈတၢင်းႁူႉၼမ်ၼႃၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈ ပိုတ်ႇဢူၵ်းပိုတ်ႇၸႂ် ပိုတ်ႇၵႂၢင်ႈၵႂၢင်ႈ ႁဵတ်းၼႆၼႆၼႃႇ။ ဢေႃႈၶႃႈ ၵမ်းၼႆႉ ၶေႃႈထီႉသွင် ၶေႃႈထီႉသွင်ၼႆႉၶႃႈ တႅမ်ႈဝႆႉဝႃႈ ႁႂ်ႈႁဝ်းၶႃႈ ဝူၼ်ႉယူႇတႃႇသေႇ ဝႃႈ ႁဝ်းၶႂ်ႈလႆႈဢီႈသင် ၼႂ်းၸၢတ်ႈပၢၼ်ႁဝ်း။ ၸွင်ႇတေလၢတ်ႈလႆႈႁႃႉ ၽူႈထွမ်ႇလၢႆးၵၢၼ်ႁဝ်း မိူဝ်ႈလဵဝ်ၼႆႉ ၶႂ်ႈလႆႈဢီႈသင် ႁဵတ်းၸိူင်ႉၼႆၶႃႈၼေႃႈ။ ႁဝ်းၶႃႈ ၶႂ်ႈလႆႈဢီႈသင် ၼႂ်းၸၢတ်ႈပၢၼ်ႁဝ်းၼႆ ႁႂ်ႈႁဝ်းၶႃႈ ဝူၼ်ႉယူႇတႃႇသေႇၼႆၶႃႈၼေႃႈ။ ပေႃးယဝ်ႉၵေႃႈ ၶေႃႈထီႉသၢမ် ၶေႃႈထီႉသၢမ်ၼႆႉ မၼ်းၸၢႆးလၢတ်ႈဝႆႉဝႃႈၼႆ ႁဝ်းၶႃႈ လူဝ်ႇၶတ်းၸႂ်ပိၼ်ႇၶႃႈ ပိၼ်ႇလူၵ်ႈလုမ်ႈၾႃႉ ၶွင်မိူင်းၵူၼ်းႁဝ်းၶႃႈၼႆႉ။ မိူၼ်ၸိူင်ႉတူဝ်ယၢင်ႇမၼ်းၼႆ ႁဝ်းၶႃႈပဵၼ်တႆးၵေႃႉၼိုင်ႈ ႁဝ်းၶႃႈၵိူတ်ႇမႃးပဵၼ်ၵူၼ်းၵေႃႉၼိုင်ႈၼေႃႈ ႁဝ်းၶႃႈၵိူတ်ႇမႃးၵေႃႉၼိုင်ႈ ႁဝ်းပဵၼ်တႆးၼႆႉ မၼ်းၸႂ်ႈ ႁဝ်းၵိူတ်ႇမႃးၵေႃႉၼိုင်ႈ တီႈပဵၼ်ၵူၼ်း ႁဵတ်းၸိူင်ႉၼႆ ႁဝ်းၶႃႈတေပိၼ်ႇလႅၵ်ႈလၢႆႈ ၼႂ်းတူင်ႇဝူင်းႁဝ်းၶႃႈ ႁႂ်ႈမၼ်းလီမႃးလိူဝ်သေဢွၼ်တၢင်း လိူဝ်သေၵဝ်ႇၸိူင်ႉႁိုဝ် ႁဵတ်းၼႆ တွၼ်ႈတႃႇပိုၼ်ႉတီႈၶွင်ႁဝ်း တွၼ်ႈတႃႇၼႂ်းလူၵ်ႈၼႆႉ ႁဝ်းၶႃႈတေပိၼ်ႇဢီႈသင်လႆႈၽွင်ႈ ႁႂ်ႈမၼ်းပေႃးလီယူႇ ႁႂ်ႈမၼ်းပေႃးႁၢင်ႈလီမႃးၼၼ်ႉၼႆ ႁဝ်းလူဝ်ႇလႆႈထၢမ်တူဝ်ၸဝ်ႈၵဝ်ႇႁဝ်းၼႆၶႃႈဝႃႈၼႃႇ။ တူဝ်ယၢင်ႇပိူင်တႅၵ်ႈမၼ်း မၢင်ၵေႃႉတေႁၼ်ထိုင်ဝႃႈ ဢလူဝ်ႇဝႆႉ ၶေႃႈထီႉသၢမ် ၶေႃႈထီႉသၢမ်ၼႆႉ မၼ်းပေႉမႃးယၢပ်ႇ ႁဝ်းတေႁိုဝ်ၵႂႃႇပိၼ်ႇလူၵ်ႈလုမ်ႈၾႃႉလႃႇၼႃႇ ၼႆ မၢင်ၵေႃႉတေမီးၵႂၢမ်းထၢမ်ၼႃႇ။ တီႈတႄႉမၼ်းၼႆႉ ႁဝ်းပိၼ်ႇငၢႆႈငၢႆႈၵူၺ်း ႁဝ်းပိၼ်ႇတီႈတူဝ်ၸဝ်ႈၵဝ်ႇႁဝ်း ၼင်ႇႁိုဝ်ပိုၼ်ႉတီႈႁဝ်းၶႃႈ သိင်ႇဝႅတ်ႉလွမ်ႉႁဝ်းၶႃႈတေလီ ယုၵ်ႉယၢၵ်ႈၼႆႉ တႅၼ်းတီႈႁဝ်းၶႃႈတေပႅတ်ႈမၢၵ်ႇပႅတ်ႈမိူဝ် ႁဝ်းၵေႃႈပႅတ်ႈႁႂ်ႈမၼ်းပဵၼ်တီႈပဵၼ်တၢင်းဢႃႇၼေႃႈ။ ႁဝ်းၶႃႈပႅတ်ႈတီႈထူင်ယုၵ်ႉယၢၵ်ႈ တီႈပိူၼ်ႈႁၢင်ႈႁႅၼ်းဝႆႉႁႃႉ။ မိူၼ်ၸိူင်ႉႁဝ်းၵႂႃႇၸွမ်းၼႂ်းပႃႇၼႂ်းထိူၼ်ႇၼႆၵေႃႈ ႁဝ်းၶႃႈယႃႇပေပႅတ်ႈယုၵ်ႉယၢၵ်ႈၸွမ်းၼႂ်းပႃႇၼႂ်းထိူၼ်ႇ ယွၼ်ႉပိူဝ်ႈမၼ်းတေႁဵတ်းႁႂ်ႈသိင်ႇဝႅတ်ႉလွမ်ႉၼႆ ၸိူင်ႉၼႆ ဢၼ်ၼႆႉႁဝ်းတႄႇတီႈတူဝ်ႁဝ်းၶႃႈလႆႈၼၼ်ႉၼႃႇၼေႃႈ။ တႄႇတီႈတူဝ်ႁဝ်းၶႃႈသေၵေႃႈ ႁဝ်းၸွႆႈႁၵ်ႉသႃသိင်ႇဝႅတ်ႉလွမ်ႉႁႂ်ႈၼႆ ဢၼ်ၼႆႉပဵၼ်ၶေႃႈထီႉသၢမ်ၶႃႈၼေႃႈ။ သျႄးယဝ်ႉဢေႃႈ ယိၼ်းလီယိၼ်းၸူမ်းၶႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇၶႃႈၼေႃႈ။ ၵမ်းၼႆႉႁဝ်းၶႃႈတေမႃးထႅင်ႈၶေႃႈၼိုင်ႈ ၶေႃႈထီႉသီႇၶႃႈ။ ၶေႃႈထီႉသီႇၼႆႉၶႃႈ တႅမ်ႈဝႆႉဝႃႈ ႁဝ်းၶႃႈလူဝ်ႇလႆႈမီးလွင်ႈႁၢင်ႈႁႅၼ်းၼႆၶႃႈဝႃႈၼႃႇ လွင်ႈႁၢင်ႈႁႅၼ်း။ မၼ်းႁဵတ်းလႆႈဝႃႈၸိူင်ႉၼၼ်ၼႆ ပေႃးဝႃႈႁဝ်းၶႃႈမႃးတူၺ်းမိူဝ်ႈလဵဝ်ၼႆႉ တီႈၼွၵ်ႈမိူင်း တီႈႁူင်းႁဵၼ်းၸိူင်ႉၼႆ ပိူၼ်ႈသွၼ်ပၼ်ၸဵမ်မိူဝ်ႈပဵၼ်လုၵ်ႈဢွၼ်ႇယူႇၶႃႈၼႃႇ လွင်ႈဝၢင်းၽႅၼ် လွင်ႈႁၢင်ႈႁႅၼ်း ႁဵတ်းၸိူင်ႉၼႆ ၵွၼ်ႇတီႈမၼ်းတေၵိူတ်ႇဢီႈသင်ၶိုၼ်ႈမႃးၼႆ ႁဝ်းလူဝ်ႇလႆႈႁၢင်ႈႁႅၼ်းဝႆႉၼၼ်ႉၼေႃႈ။ ဢမ်ႇၸႂ်ႈဝႃႈ မိူဝ်ႈလႂ်ၸင်ႇမိူၼ်ၼၼ်ႉႁႂ်ႈၼႆ မိူဝ်ႈလႂ်ၸင်ႇမိူၼ်ၼၼ်ႉႁႂ်ႈၼႆ မၼ်းတေဢမ်ႇၸႂ်ႈႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ၶေႃႈထီႉႁႃႈၶႃႈ ၶေႃႈထီႉႁႃႈ ဢၼ်ဝႃႈၼႆႉၼႆ လွင်ႈဢွင်ႇမၢၼ်ၼႆႉ ႁဝ်းသၢင်ႈၶိုၼ်ႈလႆႈလူၺ်ႈတူဝ်ၸဝ်ႈၵဝ်ႇႁဝ်းၼႆၶႃႈဝႃႈၼႃႇ။ မိူၼ်ၸိူင်ႉၼင်ႇ ဢၼ်ၶဝ်ၶႂ်ႈလၢတ်ႈၼႆႉတႄႉၵေႃႈ ပေႃးမိူၼ်ၸိူင်ႉဝႃႈ ဢႃႇယုႁဝ်းၶႃႈ 18 ပီၶိုၼ်ႈၼိူဝ်ယဝ်ႉၶႃႈၼႃႇ ပၢႆးဝူၼ်ႉ ဢၢႆႇတီႇယႃႇ လွင်ႈၵၢၼ်ဝၢင်းၽႅၼ်ၼႆၸိူဝ်းၼႆႉ ႁဝ်းၶႃႈလူဝ်ႇလႆႈၶတ်းၸႂ် သၢင်ႈၶိုၼ်ႈလူၺ်ႈတူဝ်ၸဝ်ႈၵဝ်ႇႁဝ်း။ ပေႃးဝႃႈႁဝ်းၶႃႈၶတ်းၸႂ်သၢင်ႈၶိုၼ်ႈလူၺ်ႈတူဝ်ၸဝ်ႈၵဝ်ႇႁဝ်း ပေႃးၼႆၸိုင် မၼ်းတေပဵၼ်လွင်ႈတီႈလီၽူမ်ၸႂ်ႁႅင်းၼႃႇၼႆၶႃႈဝႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈပဵၼ်ၵူၼ်း ႁဝ်းၶႃႈယူႇဝႆႉတီႈၼွၵ်ႈဝၢၼ်ႈၼွၵ်ႈမိူင်း ႁဝ်းၶႃႈယူႇတီႈလႂ်ၵေႃႈယဝ်ႉၼႆ ႁဝ်းၶႃႈၶတ်းၸႂ်လူတ်းယွမ်းလွင်ႈပိုင်ႈဢိင်ပိူၼ်ႈလႆႈၵႃႈႁိုဝ်ၵေႃႈလီၵၼ်ၼၼ်ႉၶႃႈၼေႃႈ။ ႁဝ်းလူဝ်ႇၶတ်းၸႂ်ပိုင်ႈဢိင်တူဝ်ၸဝ်ႈၵဝ်ႇႁဝ်းၼႆၶႃႈဝႃႈ ၶေႃႈထီႉႁႃႈၼႆႉၼႃႇ။ ဢၼ်လႂ်တီႈႁဝ်းၶႃႈႁဵတ်းလႆႈၼႆ ႁဝ်းၶႃႈလူဝ်ႇၶတ်းၸႂ်ႁဵတ်းၼႆၶႃႈဝႃႈ။ ၵမ်းၼႆႉ ၶေႃႈထီႉႁူၵ်းၼႆၶႃႈဢေႃႈ။ ၶေႃႈထီႉႁူၵ်းၼႆႉၼႆ ႁဝ်းၶႃႈလူဝ်ႇလႆႈႁတ်းႁၢၼ်ဢိတ်းၼိုင်ႈၼႆၶႃႈဝႃႈၼႃႇ။ မၢင်ၵေႃႉၼႆႉ ပေႃးဝႃႈတေၵႂႃႇလူင်းတိုၼ်း တေႁဵတ်းၵၢၼ်ဢီႈသင်ၵေႃႈ ဢမ်ႇပႆႇႁဵတ်းၼႆၵေႃႈ သမ်ႉဝႃႈၵူဝ်ၼႃႇယဝ်ႉ ႁဵတ်းၸိူင်ႉၼႆ ၵူဝ်ၼႃႇယဝ်ႉ။ ပေႃးဝႃႈဢမ်ႇပႆႇႁဵတ်း ပေႃးၵူဝ်ၼႃႇယဝ်ႉ မၼ်းသမ်ႉတေႁိုဝ်ႁဵတ်းဢီႈသင်လႆႈယဝ်ႉ ႁဵတ်းၼႆဝႃႈၼႃႇ။ ၶေႃႈထီႉႁူၵ်းၶႃႈ ႁဝ်းတေၵႂႃႇဝႆးဢိတ်းၶႃႈၼေႃႈ။ ဢလူဝ်ႇၶႃႈ ယဝ်ႉမႃးၵေႃႈ ၵိုတ်း 1 မိၼိတ်ႉၵူၺ်းၶႃႈ။ ၶေႃႈထီႉၸဵတ်းၼႆႉ တႅမ်ႈဝႆႉဝႃႈ ႁဝ်းၶႃႈယႃႇပေယွမ်းၵၢၼ်ႉၶႃႈ။ ၸၢတ်ႈပၢၼ်ၵူၼ်းႁဝ်းၶႃႈၼႆႉ ဢမ်ႇဝႃႈႁဝ်းၶႃႈတေႁဵတ်းဢီႈသင်ၵေႃႈယဝ်ႉၶႃႈၼေႃႈ၊ ႁဵတ်းဢီႈသင်ၵေႃႈယဝ်ႉ လွင်ႈတၢင်းယၢပ်ႇၽိုတ်ႇ ၵူႈသမ်ႇသႅၼ်းပိူင် မၼ်းတိုၼ်းမီးၶႃႈ။ ပေႃးဝႃႈႁဝ်းယွမ်းၵၢၼ်ႉၵေႃႈ ႁဝ်းၵေႃႈထွႆၵႂႃႇၼႃႇ သုမ်းၵၢၼ်ႉၵႂႃႇၵူၺ်းၼႆၼေႃႈ။ ၵွပ်ႈၼၼ်လႄႈ ယႃႇပေယွမ်းၵၢၼ်ႉလႃးလႃးၼႆၶႃႈဝႃႈ။ ၶေႃႈထီႉပႅတ်ႇၶႃႈ ႁဝ်းၶႃႈလူဝ်ႇလႆႈႁၵ်ႉ ဢၼ်လွင်ႈတီႈဢၼ်ႁဝ်းၶႃႈႁဵတ်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၵူႈဝၼ်းၼႆႉၼႆ ၵေႃႉၼိုင်ႈလႄႈၵေႃႉၼိုင်ႈၵေႃႈ တေႁဵတ်းၼႃႈတီႈပုၼ်ႈၽွၼ်းမၼ်းၵေႃႈ ဢမ်ႇမိူၼ်ၵၼ်ၼၼ်ႉၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းႁဵတ်းၵၢၼ်ဢီႈသင် ႁဝ်းၶႃႈၵေႃႈလူဝ်ႇလႆႈႁၵ်ႉတီႈဢၼ်ႁဝ်းႁဵတ်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈႁဵတ်းယူႇလႄႈ ႁဝ်းဢမ်ႇႁၵ်ႉၵၢၼ်ငၢၼ်းဢၼ်ႁဝ်းႁဵတ်းၼႆၸိုင် မၼ်းၵေႃႈတေႁဵတ်း ၵူၼ်းႁဝ်းၶႃႈၼႆႉ ႁဵတ်းလူၺ်ႈၼႃႈတီႈလႄႈ ႁဵတ်းလူၺ်ႈၸႂ်ၼႆႉ မၼ်းပိူင်ႈၵၼ်ၶႃႈၼေႃႈ။ ပေႃးဝႃႈႁဝ်းၶႃႈ ႁဵတ်းလူၺ်ႈၸႂ်ႁၵ်ႉၼႆ ၵၢၼ်ငၢၼ်းမၼ်းၵေႃႈတေဢွၵ်ႇမႃးၶႅမ်ႉၼႆၶႃႈဝႃႈၼႃႇ။ ၵမ်းၼႆႉ ၶေႃႈထီႉၵဝ်ႈ ၸႂ်ႈၼေႃႈ ၶေႃႈထီႉၵဝ်ႈၼေႃႈ။ ၶေႃႈထီႉၵဝ်ႈၼႆႉၼႆႉ ႁဝ်းၶႃႈလူဝ်ႇၶတ်းၸႂ်ႁဵတ်းၵေႃႉၵူၼ်းတီႈၵတ်ႉၶႅၼ်ႇၶႃႈ။ ၵူၼ်းတီႈၵတ်ႉၶႅၼ်ႇ ၵူၼ်းတီႈလီ ၵူၼ်းတီႈပၢႆးဝူၼ်ႉလီ ပၢႆးဝူၼ်ႉၶႅမ်ႉ။ ၵွပ်ႈပိူဝ်ႈသင်လႄႈဝႃႈၸိူင်ႉၼၼ်ၼႆ ပေႃးဝႃႈႁဝ်းၶႃႈလႆႈႁဵတ်းၵေႃႉ ဢမ်ႇၼၼ်ၵေႃႈ လႆႈထွမ်ႇ လႆႈယူႇၼႂ်းတူင်ႇဝူင်းၵူၼ်းၸိူဝ်းၼႆႉ ပေႃးၼႆၸိုင် ဢေႃႇတူဝ်ႇမႅတ်ႉတိၵ်ႉၼႆႉ ႁဝ်းၶႃႈလႆႈႁႅင်းၸႂ်ၶႃႈၼေႃႈ။ ပေႃးဝႃႈႁဝ်းၶႃႈလႆႈႁႅင်းၸႂ်ယဝ်ႉ ပၢႆးဝူၼ်ႉႁဝ်းၶႃႈၵေႃႈတေၵႂႃႇ ၼႂ်းတၢင်းတီႈၸၢတ်ႈႁဝ်းၶိုၼ်ႈယႂ်ႇၼႆႉ မၼ်းလီၼႃႇၼႆၶႃႈဝႃႈ ၼႂ်းၸၢတ်ႈပၢၼ်ႁဝ်း။ ၵွပ်ႈၼၼ်လႄႈ ၶေႃႈထီႉၵဝ်ႈၼႆႉ ႁဝ်းၶႃႈလူဝ်ႇလႆႈလိူၵ်ႈၵူၼ်း ယဝ်ႉၵေႃႈႁဵတ်းၵေႃႉၼႆၶႃႈဝႃႈၼႃႇ။ ယဝ်ႉၵေႃႈလိူၵ်ႈယူႇၼႂ်းတူင်ႇဝူင်းၵူၼ်း။ မိူဝ်ႈလဵဝ်ၼႆႉတႄႉၵေႃႈ တႃႇတီႈႁဝ်းၶႃႈတႄႉၵေႃႈယူႇၼႂ်းတူင်ႇဝူင်းဢႃႇ ၵေႃႈႁူပ်ႉထူပ်းမၼ်းၵေႃႈငၢႆႈၵူၺ်းဢႃႇ။ မၼ်းယူႇတီႈၼႂ်းဝႃႈ တွၼ်ႈတီႈႁဝ်းၶႃႈႁပ်ႉသိုဝ်ႇၼေႃႈ။ ၵွပ်ႈပိူဝ်ႈႁဝ်းၵမ်ႈၼမ်ၼႆႉၵေႃႈ ႁဝ်းတေယူႇႁွင်ႈယူႇႁိူၼ်း ယဝ်ႉၵေႃႈထွမ်ႇၶၢဝ်ႇထွမ်ႇငၢဝ်းႁႃႉ တူၺ်းၸိူင်ႉႁႃႉၼႆၸိူင်ႉၼႆ။ ၵွပ်ႈၼၼ်လႄႈ ႁဝ်းၵေႃႈလူဝ်ႇလႆႈလိူၵ်ႈသိုဝ်ႇဝႃႈ ပိုၼ်ႉတီႈ တီႈဢၼ်တေပၼ်ၽွၼ်းလီတွၼ်ႈတႃႇႁဝ်း တီႈဢၼ်တေႁဵတ်းႁႂ်ႈၸႂ်ႁဝ်းၶႃႈ မီးႁႅင်းၸႂ်ၼႆၶႃႈဢေႃႈ။ ဢၼ်ၼႆႉပဵၼ်ၶေႃႈထီႉၵဝ်ႈၶႃႈၼႃႇ။ ၵမ်းၼႆႉ ၶေႃႈထီႉ 10 ၶေႃႈထီႉ 10 ၼႆႉတႄႉၵေႃႈ တႅမ်ႈဝႆႉဝႃႈ ႁဝ်းၶႃႈလူဝ်ႇလႆႈမၼ်ႈၸႂ်ဝႃႈ ၶူဝ်းၶွင်ၶွင်ႁဝ်းၼႆႉ မၼ်းလီတီႈသုတ်းၼႆ။ တူဝ်ယၢင်ႇဢၼ်ထီႉ 10 ၼႆႉတႄႉၵေႃႈ မၼ်းၶႂ်ႈလၢတ်ႈဝႃႈ မၼ်းၸင်ႇဝႃႈပဵၼ်ၵူၼ်းၵႃႉၵူၼ်းၶၢႆၼၼ်ႉၶႃႈၼႃႇၼေႃႈ။ ၵူၼ်းတီႈၶၢႆသိူဝ်ႈၶူဝ်းႁႃႉ ၶၢႆၶဝ်ႈၽၵ်းႁႃႉ ၶၢႆတၢင်းၵိၼ်ႁႃႉ ၶၢႆဢီႈသင်ၵေႃႈယဝ်ႉၼႆ ႁဝ်းလူဝ်ႇႁဵတ်းတၢင်းၵိၼ်ႁဝ်း သိူဝ်ႈၶူဝ်းႁဝ်းၼႆႉ ႁႂ်ႈမၼ်းလီတီႈသုတ်းၼႆဝႃႈ။ ပေႃးဝႃႈႁဝ်းၶႃႈၶၢႆၵႂႃႇယဝ်ႉ မၼ်းလီၼႃႇ ပေႃးၼႆၸိုင် ပိူၼ်ႈၵေႃႈတေမႃးသိုဝ်ႉႁဝ်းတိၵ်းတိၵ်း ယဝ်ႉၵေႃႈပိူၼ်ႈၵေႃႈတေလႃးတေႃႇတေႃႇၵၼ် ႁႂ်ႈၵေႃႈမႃးသိုဝ်ႉႁဝ်းၸိူင်ႉၼႆ။ မိူၼ်ၼင်ႇမၢင်ၵေႃႉၼႆႉ ၶဝ်လႃႈလီႁဵတ်းၶႃႈၼႃႇ ႁဵတ်းတၢင်းၵိၼ်ၼႆႉၵေႃႈ မၼ်းဢမ်ႇပေႃးသုၵ်းလီႁႃႉ မၼ်းဢမ်ႇပေႃးၶႅမ်ႉႁႃႉ မၼ်းဢမ်ႇပေႃးလီႁႃႉ ႁဵတ်းၼႆႁေၵေႃႈ ပိူၼ်ႈသိုဝ်ႉပွၵ်ႈလဵဝ် ပိူၼ်ႈလၢပ်ႇၶႃႈၼႃႇ။ ပိူၼ်ႈသိုဝ်ႉပွၵ်ႈလဵဝ်ၵူၺ်း ပိူၼ်ႈလၢပ်ႇၵူၺ်း ဢမ်ႇၵႃး ပိူၼ်ႈၵေႃႈတေလၢတ်ႈတေႃႇတေႃႇၵၼ်ဝႃႈ ၸဝ်ႈၼႆႉမၼ်းမူတ်းသႂ် ၸဝ်ႈၼႆႉမၼ်းႁဵတ်းဢမ်ႇလီၼႆ ဢေႃႇတူဝ်ႇမႅတ်ႉတိၵ်ႉ မၼ်းၵေႃႈတေမီးၵူၼ်းမႃးယဝ်ႉ ႁဵတ်းၼႆၼေႃႈ။ ၵမ်းၼႆႉၼႆႉ ၶေႃႈထီႉ 11 ၶႃႈၼေႃႈ။ ၶေႃႈထီႉ 11 ၼႆႉ တႅမ်ႈဝႆႉဝႃႈ ႁဝ်းၶႃႈလူဝ်ႇၶတ်းၸႂ်ႁဵတ်းၵၢၼ်ၼမ်ၼမ်ၶႃႈ။ ႁဵတ်းၵၢၼ်ၼမ်ၼမ် ယဝ်ႉၵေႃႈ ဝူၼ်ႉၼမ်ၼမ် ယူႇၵူႈၶၢဝ်းယၢမ်းၼႆၶႃႈၼႃႇ။ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈလူး မၢင်ၵေႃႉၼႆႉၼႃႇ ႁဵတ်းၵၢၼ်ဢိတ်းၵေႃႈ ၶၢင်ႈဢွင်ႇတီႈတီႈ ဢလူၺ်း လႆႈႁဵတ်းၵၢၼ်ပဵၼ်ၼီႈပဵၼ်ၼႆ ႁူဝ်ၶႆႈႁူဝ်ပၼ်ႇ ႁူဝ်မဝ်းႁူဝ် သင်သင်ၵေႃႈ ႁူဝ်ၶၢင်ႈၼႆႉ ဢူဝ်ႇၶေႇ ပေႃးမိူၼ်ၸိူင်ႉဝႃႈ ႁဝ်းပဵၼ်ၵူၼ်းၼုမ်ႇၶႃႈၵေႃႈၼေႃႈ ႁဝ်းၶႃႈပဵၼ်ၵူၼ်းၼုမ်ႇႁေၼႆ ႁဝ်းၶႃႈမီးၵၢၼ်ငၢၼ်းႁဵတ်းၼႆ မၼ်းပွင်ႇဝႃႈ ပဵၼ်ၵူၼ်းတီႈၵၢမ်ႇလီၼႃႇယဝ်ႉၼႆဝႃႈ။ ၵွပ်ႈၼၼ်လႄႈ မိူဝ်ႈႁဝ်းၶႃႈမီးတိုဝ်ႉတၢင်း ယဝ်ႉၵေႃႈမီးၵၢၼ်ငၢၼ်းႁဵတ်းၼႆ လူဝ်ႇၶတ်းၸႂ်ႁဵတ်းၵၢၼ်ႁႂ်ႈမၼ်းလီလီ ပေႃးယဝ်ႉၵေႃႈ ဝူၼ်ႉၼမ်ၼမ် ဝူၼ်ႉၼမ်ၼမ်ၼႆႉ ဢမ်ႇၸႂ်ႈဝႃႈ ၵႂႃႇဝူၼ်ႉတႂ်ႈဝူၼ်ႉၼိူဝ် ဝူၼ်ႉလွင်ႈပဵၼ်လွင်ႈၶႃႈၼႃႇ။ မၢႆထိုင်ဝႃႈ ဝူၼ်ႉႁႂ်ႈမၼ်း ၸႂ်ႉပၢႆးဝူၼ်ႉၼမ်ၼမ်ဢႃႉၼေႃႈ တေလၢတ်ႈတေႁဵတ်းၵေႃႈ ၸႂ်ႉပၢႆးဝူၼ်ႉ ႁဵတ်းၸိူင်ႉၼႆ။ ဢၼ်ၼႆႉပဵၼ်ၶေႃႈထီႉ 11 ၼႆၶႃႈၼေႃႈ။ ၵမ်းၼႆႉ ၶေႃႈထီႉ 12 ၼႆႉ တႅမ်ႈဝႆႉဝႃႈ ပေႃးမိူၼ်ၸိူင်ႉၼင်ႇဝႃႈ ႁဝ်းၶႃႈႁဵတ်းဢီႈသင် ယဝ်ႉမၼ်းၵူၼ်ႇပင်းၵႂႃႇ မၼ်းလူႉသုမ်းၵႂႃႇ ႁဵတ်းၸိူင်ႉၼႆ ဢမ်ႇၸႂ်ႈ ႁဝ်းၵေႃႈယႃႇပေတူၵ်းၸႂ်ၼႆဝႃႈၼႃႇ။ ဢၼ်တီႈမၼ်းၵူၼ်ႇပင်းၵႂႃႇ မၼ်းလူႉၵွႆၵႂႃႇ ၸိူင်ႉၼႆၼႆႉ ႁဝ်းၵေႃႈဢဝ်ဝႆႉပဵၼ်တွၼ်ႈသွၼ်ၼႆဝႃႈ ဢဝ်ဝႆႉပဵၼ်တွၼ်ႈသွၼ်ၼႆၶႃႈၼေႃႈ။ ၵမ်းၼႆႉ ၶေႃႈထီႉ 13 ႁဝ်းလူဝ်ႇလႆႈႁတ်းႁၢၼ်ၼႆၶႃႈဝႃႈၼေႃႈ လူဝ်ႇလႆႈႁတ်းႁၢၼ်ဢိတ်းၼိုင်ႈ။ ပေႃးဝႃႈတေႁဵတ်းႁႅင်းၼႆၵေႃႈ လူဝ်ႇလႆႈပဵၼ်ၵူၼ်းတီႈႁတ်းႁၢၼ်။ ပေႃးဝႃႈႁဝ်းၶႃႈဢမ်ႇႁတ်းႁၢၼ်ၼႆၸိုင် ႁဝ်းတေႁဵတ်းႁႅင်းႁဵတ်းလၢႆ မၢင်ၵေႃႉၼႆႉ ပႆႇႁဵတ်းပေႃးၵူဝ်ၼႃႇယဝ်ႉ ႁဵတ်းၼႆၼၼ်ႉၼႃႇၼေႃႈ။ ၵမ်းၼႆႉ မႃးထႅင်ႈၶေႃႈၼိုင်ႈၶႃႈ ၵႂႃႇဝႆးဢိတ်းၶႃႈၼႃႇ။ ၶေႃႈထီႉ 14 ၶေႃႈထီႉ 14 ၼႆႉ တႅမ်ႈဝႆႉဝႃႈ ႁႂ်ႈႁဝ်းၶႃႈဝူၼ်ႉယူႇတႃႇသေႇဝႃႈ ႁဝ်းတေႁဵတ်းဢီႈသင် ႁႂ်ႈႁဝ်းၶႃႈႁူပ်ႉထူပ်းထႅင်ႈတိုဝ်ႉတၢင်းမႂ်ႇမႂ်ႇ ၸိူင်ႉၼႆၶႃႈၼေႃႈ။ ၵွပ်ႈၼၼ်လႄႈ ယႃႇပေၵိုတ်းၼၼ်ႉၶႃႈၼေႃႈ။ ႁဝ်းၶႃႈလူဝ်ႇလႆႈၶတ်းၸႂ်ႁႃတၢင်းႁူႉတၢင်းႁၼ်ယူႇတႃႇသေႇ။ ပေႃးဝႃႈႁဝ်းၶႃႈႁႃတၢင်းႁူႉတၢင်းႁၼ်လႄႈ ပူၵ်းပွင်တူဝ်ႁဝ်းယူႇတႃႇသေႇ ပေႃးၼႆၸိုင် ႁဝ်းၵေႃႈတေလႆႈတိုဝ်ႉတၢင်းမႃးတိၵ်းတိၵ်းၼႆၶႃႈဝႃႈၼႃႇ။ လွင်ႈမႂ်ႇမႂ်ႇ မိူၼ်ၸိူင်ႉၼင်ႇၵၢပ်ႈပၢၼ်မိူဝ်ႈလဵဝ်ၼႆႉ ႁဝ်းတေလႆႈပိုင်ႈဢိင်ထႅၵ်ႉၼူဝ်ႇလူဝ်ႇၵျီႇဝႃႈ ႁဝ်းဝႃႈၸိူင်ႉၼႆၵေႃႈ ႁဝ်းၶႃႈလူဝ်ႇလႆႈလဵၼ်ႈၸွမ်းမၼ်းၼႆၶႃႈၼေႃႈ။ ၵမ်းၼႆႉ ၶေႃႈထီႉ 15 ၶႃႈ။ ၶေႃႈထီႉ 15 ၼႆႉ ႁႂ်ႈႁဝ်းၶႃႈဝူၼ်ႉဝႃႈ ၵူႈဝိၼႃးထီး ၵူႈသၵ်ႉၵၼ်ႉၼႆႉ မီးၵႃႈၶၼ်ၼႆၶႃႈဢေႃႈ။ ၵူႈသၵ်ႉၵၼ်ႉၼႆႉ မီးၵႃႈၶၼ်။ ဢၼ်ၼႆႉၵေႃႈ ၶႂ်ႈပွင်ႇဝႃႈ ႁဝ်းယႃႇပေပွႆႇႁႂ်ႈၶၢဝ်းယၢမ်းၼႆႉ သုမ်းပႅတ်ႈၵႂႃႇလၢႆလၢႆ။ မိူၼ်ၸိူင်ႉၼင်ႇ ၼႂ်းဝၼ်းမိူဝ်ႈၼႆႉ ၼႂ်းဝၼ်းမိူဝ်ႈၼႆႉၼႆႉ ႁဝ်းႁဵတ်းဢီႈသင်လႆႈယဝ်ႉ ႁဝ်းလူဝ်ႇလႆႈဝူၼ်ႉၶႃႈ။ မၼ်းဢမ်ႇၸႂ်ႈဝႃႈ 1 ၸူဝ်ႈမူင်းၼႆႉ ၼွၼ်းဝၼ်း ဢူဝ်းႁူဝ်း ၼွၼ်းဝၼ်းၵေႃႈသုမ်းၵႂႃႇ 1 ၸူဝ်ႈမူင်း ဢမ်ႇလႆႈဢီႈသင်ၼႆၸိူင်ႉၼႆ။ ၵွပ်ႈၼၼ်လႄႈ ၵူႈၶၢဝ်းယၢမ်း ၵူႈဝိၼႃးထီး ၵူႈသၵ်ႉၵၼ်ႉၼႆႉ မီးၵႃႈတႃႇသေႇ မီးၵႃႈၶၼ်တႄႉတႄႉ။ ၵွပ်ႈၼၼ်လႄႈ ၸႂ်ႉၶၢဝ်းယၢမ်းႁႂ်ႈမီးၽွၼ်းလီၼမ်ၼမ်ၼႆၶႃႈၼေႃႈ။ ဢမ်ႇဝႃႈတေဢဝ်ၶၢဝ်းယၢမ်းၼႆႉမႃးႁဵတ်းပဵၼ်ငိုၼ်းႁႃႉ ႁဵတ်းပဵၼ်တၢင်းလီႁႃႉ ႁႃပိင်ႇၺႃႇတၢင်းႁူႉႁႃႉ ႁဵတ်းၸိူင်ႉၼႆဢႃႈ။ မိူၼ်ၸိူင်ႉၼင်ႇ ပီႈၼွင်ႉၶႃႈ ထွမ်ႇလၢႆးၵၢၼ်ႁဝ်းၶႃႈ မိူဝ်ႈၼႆႉၼႆႉၼႆႉ ဢလူဝ်ႇ ပီႈၼွင်ႉၶႃႈၵေႃႈ ဢမ်ႇသုမ်းၶၢဝ်းယၢမ်းၶႃႈၼႃႈ။ ၶႃႈဝူၼ်ႉဝႃႈ ၵွပ်ႈပိူဝ်ႈသင်ၼႆ ႁဝ်းၵေႃႈလႆႈႁူႉဝႃႈ ဢူဝ်ႇၶေႇ ပၢႆးဝူၼ်ႉၶွင် ဢီးလွၼ်း မၢၵ်ႉ ၼႆႉ ပဵၼ်ၸိူင်ႉႁိုဝ် ယဝ်ႉၵေႃႈ လွင်ႈဝတ်းဝႆႉၼႆႉ မီးသင်ၽွင်ႈၼႆ ဢၼ်ၼႆႉ ဢူဝ်ႇၶေႇ ႁဝ်းၶႃႈၸႂ်ႉၶၢဝ်းယၢမ်းတီႈမီးၵႃႈၶၼ်ႁႂ်ႈၼႆၼၼ်ႉၶႃႈၼႃႈၼေႃႈ။ ၸႂ်ႉၶၢဝ်းယၢမ်းတီႈမီးၵႃႈၶၼ်ႁႂ်ႈၼႆၶႃႈ။ ဢေႃႈၶႃႈ ဢၼ်ၼႆႉတႄႉၵေႃႈ ပဵၼ် 15 ပၢႆးဝူၼ်ႉၶွင် ဢီးလွၼ်း မၢၵ်ႉ ၶႃႈ ၽူႈမၢၵ်ႈမီးၸၼ်ႉလုၵ်ႈလုမ်ႈၾႃႉ ယဝ်ႉၵေႃႈ ပဵၼ်ၽူႈၵတ်ႉၶႅၼ်ႇၼႃႇ ဢွၵ်းဢေႃၵေႃႈလီၼႃႇၼႆၶႃႈဝႃႈၼႆ။ ပဵၼ် မၼ်းတေမီးထႅင်ႈတင်းၼမ်ၶႃႈ လွင်ႈ ဢီးလွၼ်း မၢၵ်ႉ ၼႆႉၶႃႈၼႃႇ။ ၵူၺ်းၵႃႈ ၼႂ်းတွၼ်ႈၼႆႉတႄႉၵေႃႈ ၶႃႈလိူၵ်ႈမႃးၵႃႈၼႆႉၵွၼ်ႇ။ ယဝ်ႉၵေႃႈ မၼ်းမီးပႃးထႅင်ႈဝႃႈ ဢီးလွၼ်း မၢၵ်ႉ ၼႆႉ ၶဝ်ၸတ်းၵၢၼ်ၶၢဝ်းယၢမ်းၸိူင်ႉႁိုဝ်၊ ၶဝ်ပဵၼ်ၽူႈမၢၵ်ႈမီးၸၼ်ႉလုမ်ႈၾႃႉ ယဝ်ႉၵေႃႈ မီးၶွမ်ႇပၼီႇပဵၼ်လၢႆဢၼ်လၢႆဢၼ် ယဝ်ႉၵေႃႈ လႆႈႁပ်ႉတၼ်းႁဵင်းသုင်သုင် ဝႃႈသင်ဝႃႈၸိူင်ႉၼႆၼႆႉ ၶဝ်သမ်ႉၸတ်းၵၢၼ်ၶၢဝ်းယၢမ်းၶဝ်ၸိူင်ႉႁိုဝ် ၵူႈဝၼ်းၵူႈဝၼ်း ႁဵတ်းၸိူင်ႉၼႆၶႃႈ။ ဢၼ်ၼႆႉၵေႃႈ မီးထႅင်ႈ ပေႃးႁဵတ်းဝၼ်းၸင်ႇမႃးလဵပ်ႈႁဵၼ်း ၶၢဝ်းယၢမ်းႁဝ်းၵေႃႈ ပူၼ်ႉၵႂႃႇ 6 မိၼိတ်ႉၼႆၶႃႈၼေႃႈ။ ၶၢဝ်းယၢမ်းၼႆႉ မီးၵႃႈၶၼ်ၼႃႇၶႃႈၼေႃႈ ၸွင်ႇၸႂ်ႈၶႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်း ၽူႈၵေႃႉတီႈႁပ်ႉထွမ်ႇ ပၼ်ဢဵၼ်ပၼ်ႁႅင်းၶႃႈ။ ဢူဝ်းႁူဝ်း မိူဝ်ႈလဵဝ် ၵူၼ်းသျႄးႁဝ်းၵေႃႈ မီး 40 ပၢႆယဝ်ႉၼႆၶႃႈၼေႃႈ။ ၶႃႈ သျႄးပၼ်ၵၼ်ၵႂႃႇၼမ်ၼမ်ၶႃႈၼေႃႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ။ ဢၼ်ၼႆႉၶႃႈ မၼ်းၵေႃႈ လမ်ႇလွင်ႈၼႃႇၼႆၼၼ်ႉၶႃႈၼေႃႈ။ ယူႇတီႈမိူင်းၶႄႇသေ ထွမ်ႇဝႆႉယူႇၶႃႈ။ ယိၼ်းလီယိၼ်းၸူမ်းၶႃႈ။ ပၢင်သၢင်းထွမ်ႇယူႇၼႆၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ သၢႆမွၵ်ႇႁွမ်ၶႃႈ။ ထွမ်ႇယူႇတီႈၵဵင်းမႆႇ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ သၢႆမွၵ်ႇႁွမ်။ သၢႆၼႆႉ တေမီးပႃး H တၢင်းၼႃႈၶႃႈၼႃႇ။ HSAI ၼႆၶႃႈ။ ဢေႃႈ ၵေႃႈယိၼ်းလီယိၼ်းၸူမ်းၶႃႈ။ ဢမ်ႇၸႂ်ႈႁၢင်ႈၶႃႈၼႃႇ ပေႃးပဵၼ် SAI ၵမ်းတေပဵၼ်ၸၢႆးၵႂႃႇပႅတ်ႈယဝ်ႉၼႆၶႃႈၼေႃႈ။ ယွၼ်ႉလဵၼ်ႈ ဢေႃႈၶႃႈ ယိၼ်းၸူမ်းၶႃႈ။ ယူႇမိူင်းၾၢင်သေ ထွမ်ႇယူႇၼႆၶႃႈၼေႃႈ။ မႂ်ႇသုင် သၢႆမွၵ်ႇႁွမ်ၶႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ။ ၵဵင်းမႆႇသေ ပၼ်ႁႅင်းယူႇၶႃႈ။ ယဝ်ႉၵေႃႈ မိူဝ်ႈၼႆႉၼႆႉ ႁဝ်းမႃးပႃးလွင်ႈဝတ်းဝႆႉၶႃႈၼႃႇ။ မႂ်ႇသုင်ၶႃႈ ယွၼ်းထၢမ်ၽွင်ႈၶႃႈ ၼႆဝႃႈၼႆ။ ယွၼ်းထၢမ်ၽွင်ႈၶႃႈ ဝႂ်ႁဵတ်းၵၢၼ်မူတ်းဢႃႇယုၶႃႈ။ ဢေႃႈ ႁဝ်းတေၵႂႃႇယိုၼ်ႈ ႁင်းၵူၺ်းၶႃႈႁႃႉ လၢႆးၸိုဝ်ႈၼၼ်ႉ ၼၢႆးၸၢင်ႈယိုၼ်ႈပၼ်။ ဢၼ်ပိူၼ်ႈတႅမ်ႈဝႆႉတႄႉၵေႃႈ ႁႂ်ႈၼၢႆးၸၢင်ႈယိုၼ်ႈပၼ်ၼႆၶႃႈၼႃႇ။ ၵူၺ်းၵေႃႈ တီႈတႄႉမၼ်းၼႆႉ မၼ်းမီးလိင်ႉၶႃႈၼႃႇ တႃႇတေယိုၼ်ႈတၢင်းဢွၼ်ႊလၢႆႊ ၸႂ်ႈဝႃႈ တွၼ်ႈတႃႇႁဵတ်းဝတ်းဝႆႉမႂ်ႇၼၼ်ႉ ႁႂ်ႈၼၢႆးၸၢင်ႈယိုၼ်ႈတၢင်ႇလၢႆးၸိုဝ်ႈပၼ်ၼႆၶႃႈ။ ဢေႃႈ ႁႂ်ႈၼၢႆးၸၢင်ႈႁဵတ်းပၼ်ၼႆၶႃႈ ၼေႃႈ။ ယိုၼ်ႈတၢင်းဢွၼ်ႊလၢႆႊၵွၼ်ႇလႆႈဝႃႈၼႆ ပီႈၼွင်ႉႁဝ်း မႆႈ ဢၼ်ၼႆႉၶဝ်ပၼ်ဝႆႉပႃး လိင်ႉမၼ်းၶႃႈဢေႃႈ တီႈႁွင်ႈၵၢၼ်ၽၢႆႇၸတ်းႁႃၵၢၼ်ငၢၼ်းၶဝ် ႁဵတ်းၸိူင်ႉၼႆၶႃႈၼႃႇ။ တေမီးပႃးလိင်ႉမၼ်း ယိုၼ်ႈတၢင်းဢွၼ်ႊလၢႆႊၵွၼ်ႇလႆႈ ႁဵတ်းၼႆၶႃႈဢေႃႈ။ ႁႂ်ႈၼၢႆးၸၢင်ႈယိုၼ်ႈပၼ်ၼႆၶႃႈ။ ဢၼ်ၼႆႉၵေႃႈ တွပ်ႇပၼ်ၵႂၢမ်းထၢမ်တီႈထၢမ်မႃးၶႃႈၼေႃႈ။ မႂ်ႇသုင်ၶႃႈ မႄႈသၢႆထွမ်ႇယူႇၶႃႈ ယိၼ်းၸူမ်းၶႃႈ။ ထွမ်ႇယူႇၶဝ်ယႂ်ႇ ဢေႃႈ ၸႂ်ႈၶႃႈ။ မီးတၢင်းသိူဝ်းၸႂ်တီႈလႆႈထွမ်ႇၼႆၶႃႈၼေႃႈ။ ယိၼ်းၸူမ်းၼမ်ၼမ် တီႈၵျွၵ်ႉမႄး။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းမိူၼ်ၵၼ်ၶႃႈၼႃႇ။ ဢေႃႈ မႂ်ႇသုင် ပီႈၸၢႆးမၢဝ်းႁၢၼ်ၶိူဝ်းၶႃႈ ထွမ်ႇယူႇတီႈမိူင်းၶိူဝ်း။ ဢူဝ်းႁူဝ်း ပဵၼ်ႁိုဝ်ပဵၼ်ႁႃ ယူႇလီၵိၼ်ဝၢၼ်ယူႇၶႃႈၼေႃႈ။ ဢမ်ႇလႆႈတွင်ႈတၵ်ႉၵၼ်ၵေႃႈ ႁိုင်ၼႃႇယဝ်ႉၼႆၶႃႈၼႃႇ။ ၶႃႈ ယိၼ်းလီယိၼ်းၸူမ်း တီႈႁပ်ႉထွမ်ႇ ယဝ်ႉၵေႃႈ တွင်ႈတၵ်ႉမႃးၼႆၶႃႈဢေႃႈ။ မႃးထႅင်ႈၵေႃႉၼိုင်ႈၶႃႈ ႁဵတ်းဝတ်း 10 ဢၼ်ၼႆႉ ဢမ်ႇၸႂ်ႈဝတ်း 10 ပီၶႃႈ၊ ဢၼ်ၼႆႉ ပဵၼ်ဝတ်းႁႅင်းၵၢၼ်ၶႃႈၼေႃႈ၊ ပဵၼ်ဝတ်းႁႅင်းၵၢၼ်ၼႆၶႃႈဢေႃႈ။ ဢၼ်တီႈပိူၼ်ႈၽၢဝ်ႇ ဢၼ်တီႈႁဝ်းမႃးလၢတ်ႈ ၼႂ်းဝၼ်းမိူဝ်ႈၼႆႉၼႆၶႃႈၼႃႇ။ ဢေႃႈၶႃႈ ၶၢဝ်းယၢမ်းႁဝ်းၶႃႈၵေႃႈ ပူၼ်ႉၵႂႃႇ 8 မိၼိတ်ႉယဝ်ႉ၊ ပေႃးၼၼ် ႁဝ်းတေယွၼ်းၵိုတ်းလၢႆးၵၢၼ်ဝႆႉတီႈၼႆႈၵွၼ်ႇယဝ်ႉၶႃႈၼႃႇ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းမႃး။ ပေႃးယဝ်ႉၵေႃႈ တီႈဢၼ်တွင်ႈတၵ်ႉမႃးၶႃႈၼေႃႈ၊ တီႈတဵၵ်းလၢႆႉ တဵၵ်းသျႄးပၼ် ယဝ်ႉၵေႃႈ ပၼ်ၶွမ်းမႅၼ်ႉမႃးလႄႈ ၸိူဝ်းၼႆႉ ယိၼ်းၸူမ်းယႂ်ႇၼမ်တႄႉတႄႉၶႃႈ။ ဢၼ်ၵႂၢမ်းထၢမ်ပီႈၼွင်ႉၶႃႈ တီႈဢၼ်တွင်ႈထၢမ်မႃးသေ ၶႃႈဢမ်ႇလႆႈဢၢၼ်ႇမႅၼ်ႈၺႃးလႄႈ ၸိူဝ်းၼႆႉၵေႃႈ ၶႂၢင်းပၼ်သေၵမ်းၼႆၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၵူႈတီႈၵူႈတၢင်း တေလႆႈႁပ်ႉထွမ်ႇၶၢဝ်ႇငၢဝ်း ၵူၺ်းဢမ်ႇၵႃးၼေႃႈ လွင်ႈတၢင်းႁူႉတၢင်းႁၼ်ၸိူဝ်းၼႆႉၵေႃႈ ၸွႆႈၵၼ်ပိုၼ်ၽႄႈသျႄးၵႂႃႇသေၵမ်းၶႃႈၼႃႇ။ ယိၼ်းၸူမ်းၼမ်ၼမ်ၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မိူဝ်ႈၽုၵ်ႈၼႆႉ တေတူၺ်းငဝ်းလၢႆးထႅင်ႈဢိတ်းၼိုင်ႈၶႃႈၼေႃႈ၊ ၸွင်ႇတေလႆႈမႃးၸတ်းလၢႆးၵၢၼ်ပၼ်ပီႈၼွင်ႉၶႃႈႁႃႉၼႆ။ မိူဝ်ႈၽုၵ်ႈၼႆႉ ငိၼ်းဝႃႈ လႅပ်ႈတေမီးပၢင်သွၼ်ၼႆၶႃႈၼႆၼႃႇ။ ဢေႃႈၶႃႈ ၵေႃႈၸိူင်ႉႁိုဝ်ၵေႃႈ တေၶတ်းၸႂ်တူၺ်းၼႆၶႃႈၼေႃႈ။ ယိၼ်းၸူမ်းၶႃႈ၊ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼႃႇ။ မႂ်ႇသုင်ၶႃႈ၊ မႂ်ႇသုင်ၵူႈၵေႃႉၶႃႈ။ ၽွင်းယၢၼ်ႁိူၼ်းယူႇမိူင်းၵႆ ယႃႇလိုမ်းသႂ်ႇၸႂ်ၸဝ်ႈၵဝ်ႇ ပဵၼ်ၽၢႆလုၵ်ႉလႆမႃး။ သတိယူႇ သတိၵိၼ် ယႃႇလူင်တူဝ်လိုမ်းၶိင်း သႂ်ႇႁႅင်းႁႃငိုၼ်းလႄႈပိင်ႇၺႃႇ ၶိုၼ်းဝၢႆႇမႃးပူၵ်းပွင်ဝၢၼ်ႈႁဝ်းတႃႉ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။